ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ႁူမ်ႈၵၼ်ၵမ်းၼိုင်ႈၵွၼ်ႇ ဝႃႈၸိူင်ႉၼႆ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ဢွၼ်ၵၼ်ႁွမ်းမိုဝ်း ထွမ်ႇလီလီ ဝႃႈၸွမ်းလင်ႁဝ်းၸဝ်ႈ ပွၵ်ႈၼိုင်ႈယဝ်ႉၵေႃႈ ႁဝ်းၶိုၼ်းႁူမ်ႈၵၼ် သူင်ႇမဵတ်ႉတႃႇ ၸွမ်းၵၼ်ၵႂႃႇ သၢမ်ပွၵ်ႈၼႆ။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈပႄႉၵိၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈပႄႉၵိၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈပႄႉၵိၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈပႄႉၵိၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉၸတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉၸတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉၸတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉၸတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ဝၢႆးသေ သူင်ႇၼႆဝႃႈ မဵတ်ႉတႃႇယဝ်ႉ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ယေႃးၵီႇသင်ႇၶႃႇၸဝ်ႈၶဝ် ႁူမ်ႈလူၺ်ႈယေႃးၵီႇၸၢႆး ဢိင်လူၺ်ႈၵူၼ်းၸၢႆး ၸိူဝ်းမႃးထွမ်ႇတြႃးၶဝ် ပိၵ်ႉသမ်ႉဝႃႈ ၶႂ်ႈၼင်ႈၶႆႇၵူတ်ႇသေလႄႈ ထွမ်ႇတြႃးၼႆၵေႃႈ ၼင်ႈၶႆႇၵူတ်ႇသေ ထွမ်ႇဢဝ်တြႃးၵႂႃႇလႆႈယူႇ။ ယေႃးၵီႇၸဝ်ႈၶဝ် ႁူမ်ႈလူၺ်ႈယေႃးၵီႇယိင်း ဢိင်လူၺ်ႈၼၢင်းယိင်း ၸိူဝ်းမႃးထွမ်ႇတြႃးၶဝ်တႄႉၵေႃႈ ၼင်ႈၶုပ်ႉၶဝ်ႇသေ ထွမ်ႇဢဝ်တြႃးၵႂႃႇ။ ပေႃးဝႃႈၵူၼ်ႉမႃးၼႆ ၽႂ်ၽူႈလႂ်သေဢမ်ႇဝႃႈ ပိုၼ်ႉသၢႆႇဝၢႆႇလူမ်သေ ထွမ်ႇဢဝ်တြႃး ဢၼ်ႁဝ်းၸဝ်ႈတေတေႇသၼႃႇၵႂႃႇၼႆႉလႆႈယူႇ။ မိူဝ်ႈၼႆႉ ႁဝ်းၸဝ်ႈတေၶိုၼ်းမႃးသိုပ်ႇႁေႃးတြႃး မင်ႇၵလႃႇ 38 ပႃးၼႆႉ မိူဝ်ႈၼႆႉပဵၼ်တွၼ်ႈသွင်ၼႆႉ ဢၼ်ပဵၼ်ဝႃႈ ပၼ်ႇတိတႃႇၼိၼ်ႇၸ သေႇဝၼံ မၼ်းဝႃႈၼၼ်ၼေႃႈ။ မုၼ်ၶမ်းၽြႃးပဵၼ်ၸဝ်ႈႁေႃးမႃးဝႃႈ ဢသေႇဝရႃႇၸ ပႃႇလၼံ ပၼ်ႇတိတႃႇၼိၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼီယၼံ ဢေႇတံ မင်ႇၵလမုတ်ႉတမံ ၼႆႉ ၽြႃးပဵၼ်ၸဝ်ႈႁေႃးမႃး မင်ႇၵလႃႇဢၼ်ၽီမႃးထၢမ်ၼၼ်ႉၼႆႉ မင်ႇၵလႃႇမၢႆသွင်ၼႆႉၼႆႉ ပွင်ႇဝႃႈ ဢၼ်ယူႇသဝ်းႁဵတ်းၵေႃႉ ၵူၼ်းလီၼႆႉၼႆႉ ၶဝ်ႈပဵၼ်မင်ႇၵလႃႇယဝ်ႉဝႃႈ တေလႆႈႁဵတ်းၵေႃႉၵူၼ်းလီဝႃႈ တေလႆႈႁဵတ်းၵေႃႉၵူၼ်းႁင်ၵေႃႈ တေလႆႈႁဵတ်းၵေႃႉၵူၼ်းလီ ၵူၼ်းဝႃႈငၢႆႈၼၼ်ႉ ၵူၼ်းဢၼ်မီးပိင်ႇၺႃႇၼၼ်ႉ ဢၼ်ၼႆႉႁွင်ႉဝႃႈ ပၼ်ႇတိတႃႇၼႆႉ ပဵၼ်ၵူၼ်းမီးပိင်ႇၺႃႇတၢင်းႁူႉၼႆႉ ၼႆႉၸင်ႇႁွင်ႉဝႃႈ ၵူၼ်းလီဝႃႈ ၼႆႉၸင်ႇႁွင်ႉဝႃႈ ပၼ်ႇတိတႃႇၼႆႉ ၸင်ႇႁွင်ႉဝႃႈႁင်ၵေႃႈ ၼႆႉ ၽြႃးပဵၼ်ၸဝ်ႈႁေႃးပၼ် ၵႃႈပဵၼ်ၽီၶဝ်တင်းမူတ်းတင်းသဵင်ႈ ပုၼ်ႈတႃႇသတ်ႉတဝႃႇတင်းသဵင်ႈၼႆႉ ပေႃးဝႃႈလႆႈႁဵတ်းၵေႃႉ ၺႃးၵူၼ်းလီ ၺႃးတႆးၵေႃႉလီ ပေႃးၼႆၸိုင် ဢၼ်ၼႆႉပဵၼ်မင်ႇၵလႃႇယဝ်ႉၼႆ။ ၵႂၢမ်းၶေႃႈၼႆႉၼႆ ၽႂ်တေထဵင်လႆႈ၊ ၽီၵေႃႈဢမ်ႇထဵင်လႆႈ၊ ၵူၼ်းၵေႃႈဢမ်ႇထဵင်လႆႈ၊ သၢင်ၵေႃႈဢမ်ႇထဵင်လႆႈ၊ သတ်းၵေႃႈဢမ်ႇထဵင်လႆႈ။ ပေႃးဝႃႈၵႂႃႇႁဵတ်းၺႃးၵူၼ်းလီ ႁဵတ်းၵေႃႉၵူၼ်းလီၼႆတႄႉ ဢၼ်ၼႆႉပဵၼ်မင်ႇၵလႃႇ မုၼ်းလႅင်းယႂ်ႇသုင်ယဝ်ႉ၊ ၶိုၼ်ႈယႂ်ႇမႂ်ႇသုင် ႁင်းၽႂ်ႁင်းမၼ်းယဝ်ႉၼႆ ၽြႃးပဵၼ်ၸဝ်ႈႁေႃးပၼ် မင်ႇၵလႃႇမၢႆသွင်ၼႆ။ ၵွပ်ႈပိူဝ်ႈၸိူင်ႉၼႆ ၸိူဝ်းသူၵဝ်ႁဝ်းႁႃးၼႆၵေႃႈ ႁဝ်းလူဝ်ႇလႆႈလိူၵ်ႈႁဵတ်းၵေႃႉၵူၼ်းလီ။ ပေႃးႁဝ်းႁဵတ်းၵေႃႉၵူၼ်းလီၼႆ ပုၼ်ႈတႃႇၸဝ်ႈၵဝ်ႇၼႆႉ တၵ်းတေမီးၽွၼ်းလီဢမ်ႇႁၢင်ႉၼႆ ၸွင်ႇတေမီးႁႃႉ ဢမ်ႇမီးႁႃႉ။ တၵ်းတေမီးၽွၼ်းလီဢမ်ႇႁၢင်ႉယဝ်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ် သူၵဝ်ႁဝ်းဝႃႈ ႁဝ်းလူဝ်ႇလႆႈလိူၵ်ႈႁႄမေႃႁဵတ်းၵေႃႉၵူၼ်းလီၼႃႇ။ မိူၼ်ၼင်ႇဝႃႈ ပေႃးဝႃႈၵႂႃႇႁဵတ်းၵေႃႉၵူၼ်းလီၼႆ ၵႂၢမ်းႁဝ်းၵေႃႈဝႃႈ မိူၼ်တင်းဝႃႈ တႆးၵေႃႉလီၼႆ။ ၸဝ်ႈဢႃႇၼၼ်ႇတႃႇၼႆႉ မီးပွၵ်ႈၼိုင်ႈ မၼ်းၸဝ်ႈဝူၼ်ႉတူၺ်းႁင်းၵူၺ်းမၼ်းၼႆ မၼ်းၸဝ်ႈဝႃႈ ပေႃးဝႃႈၺႃးၵူၺ်းၵေႃႉလီ ပေႃးၼႆၸိုင် ၼႃႈၵၢၼ်ႁဝ်းၼႆႉ ယဝ်ႉတူဝ်ႈၵႂႃႇၼိုင်ႈၶိုင်ႈဝႃႈ၊ ယဝ်ႉတူဝ်ႈၵႂႃႇၵႃႈႁိုဝ်ၵေႃႈ။ ၼႆႉပဵၼ်ၺၢၼ်ႇၸဝ်ႈဢႃႇၼၼ်ႇတႃႇဝူၼ်ႉ၊ မၼ်းၸဝ်ႈဝူၼ်ႉဝႃႈ ပေႃးႁဝ်းၺႃးတႆးၵေႃႉလီၼႆ ၼႃႈၵၢၼ်ႁဝ်းၼႆႉ ယဝ်ႉတူဝ်ႈၵႂႃႇၼိုင်ႈၶိုင်ႈယဝ်ႉ၊ မၼ်းဝူၼ်ႉၸိူင်ႉၼႆ။ ဢၼ်ၵဝ်ဝူၼ်ႉၼႆႉ ၸွင်ႇၸႂ်ႈႁႃႉ ဢမ်ႇၸႂ်ႈႁႃႉၼႆ ၵဝ်တေၵႂႃႇထၢမ်တူၺ်းၽြႃးပဵၼ်ၸဝ်ႈၵွၼ်ႇၼႆ မၼ်းဝႃႈ။ မၼ်းၵေႃႈၸင်ႇၵႂႃႇႁွမ်မိုဝ်းႁေ ထၢမ်တူၺ်းၽြႃးပဵၼ်ၸဝ်ႈ၊ ၸဝ်ႈတီႈၶႃႈ၊ ၶႃႈတပႄးႁဝ်းၼင်ႈႁေ ဝူၼ်ႉဢွၵ်ႇမႃးတီႈၼႂ်းၸႂ်ၼႂ်းၶေႃး ၶႃႈတပႄးႁဝ်း သင်ၸိူဝ်ႉဝႃႈ ၵႂႃႇႁဵတ်းၵေႃႉဢူၺ်းၵေႃႉလီ ပေႃးၼႆၸိုင် ၼႃႈၵၢၼ်ဢၼ်ႁဝ်းၶႂ်ႈႁဵတ်းၼၼ်ႉ မၼ်းဢွင်ႇဢဝ် ဢွင်ႇၼိုင်ႈၶိုင်ႈဢဝ် ယဝ်ႉတူဝ်ႈၵႂႃႇၼိုင်ႈၶိုင်ႈဢဝ်ဢေႃႈ၊ ၸွင်ႇမၼ်းမၢၼ်ႇမႅၼ်ႈၶႃႈ ဝႃႈၸိူင်ႉၼႆဝႃႈ။ ၽြႃးပဵၼ်ၸဝ်ႈဝႃႈ ဢႃႇၼၼ်ႇတႃႇ မႂ်းယႃႇပေဝႃႈၸိူင်ႉၼၼ်သေၵမ်း။ ပေႃးဝႃႈၺႃးဢူၺ်းၵေႃႉလီ ပေႃးၼႆၸိုင် ၼႃႈၵၢၼ်ႁဝ်းၼၼ်ႉ မၼ်းယဝ်ႉတူဝ်ႈၸွမ်းၵၼ်မူတ်းယဝ်ႉဝႃႈ။ ၼႆႉ ၽြႃးပဵၼ်ၸဝ်ႈဝႃႈ ၼႃႈၵၢၼ်ႁဝ်းယဝ်ႉတူဝ်ႈၸွမ်းၵၼ်မူတ်းဝႃႈ။ ပေႃးၸဝ်ႈဢႃႇၼၼ်ႇတႃႇဝႃႈတႄႉ ယဝ်ႉၼိုင်ႈၶိုင်ႈ၊ ပေႃးပဵၼ်ၽြႃးပဵၼ်ၸဝ်ႈဝႃႈတႄႉ ယဝ်ႉတဵမ်တဵမ်ထူၼ်ႈထူၼ်ႈဝႃႈ။ ၽြႃးပဵၼ်ၸဝ်ႈၼႆႉဝႃႈ ၼႃႈၵၢၼ်ႁဝ်းယဝ်ႉလႆႈတၢၼ်ႇႁိုဝ်ၵေႃႈ ယဝ်ႉၵႂႃႇလႆႈမူတ်းမူတ်းပိတ်းပိတ်း တဵမ်တဵမ်ထူၼ်ႈထူၼ်ႈဝႃႈၼႆ။ ၽြႃးပဵၼ်ၸဝ်ႈၶိုၼ်းဝႃႈၸိူင်ႉႁိုဝ် ဢႃႇၼၼ်ႇတႃႇဢိူၺ်း သူတူၺ်းလႄႈ ၸိူင်ႉၼင်ႇၽွင်းယၢမ်းတေႃႈလဵဝ် ၸိူဝ်းသူ ဢၼ်ပဵၼ်သႃႇဝၵၵဝ် တင်းမူတ်းတင်းသဵင်ႈၼႆႉ လႆႈမႃးၺႃးၵဝ်ၽြႃး ဢၼ်ပဵၼ်ဢူၺ်းၵေႃႉလီသူဝႃႈ၊ ဢၼ်ပဵၼ်ပိင်ႇၺႃႇသျိဢူၺ်းၵေႃႉလီၼႆႉ ၽူႈမီးပိင်ႇၺႃႇဢူၺ်းၵေႃႉလီသူ လႆႈမႃးၺႃးၵဝ်ၽြႃးပဵၼ်ၸဝ်ႈ။ ယွၼ်ႉပိူဝ်ႈမႃးၺႃးၵဝ်ၽြႃးပဵၼ်ၸဝ်ႈလႄႈၼႆ ၼႃႈၵၢၼ်သူ ဢၼ်တေလႆႈဝၢႆႈပၼ်ႇယူႇတီႈၼႂ်းသမ်ႇသရႃႇၼၼ်ႉၼႆ မၼ်းယဝ်ႉတူဝ်ႈမူတ်းယဝ်ႉ၊ ႁွတ်ႈထိုင်ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ၼင်ႇဝႃႈ ၵၢၼ်ၵိၵ်ႉသႃႉၼႆႉ ယဝ်ႉမူတ်းယဝ်ႉၼႆဝႃႈ။ ၸွင်ႇယဝ်ႉမူတ်းႁႃႉ ဢမ်ႇယဝ်ႉမူတ်းႁႃႉ။ ၵွပ်ႈပိူဝ်ႈၸိူင်ႉၼႆ တႃႇတေလႆႈၺႃး ဢူၺ်းၵေႃႉလီ သရႃႇသမႃးလီ ဢၼ်ဝႃႈၼၼ်ႉၼႆႉ မၼ်းပဵၼ်ဢၼ်လမ်ႇလွင်ႈၼႆ ၸိူဝ်းသူၵေႃႈဝႃႈ ယႃႇပေႁႂ်ႈလႆႈၺႃးဢူၺ်းၵေႃႉၽိတ်း။ ပေႃးၵႂႃႇၺႃး ၵူၼ်းမိူၵ်ႈမႂ်ႈ ဢမ်ႇၸိုဝ်ႈဢမ်ႇၸႂ်ႈ ဢၼ်ပဵၼ်ဢူၺ်းၵေႃႉၽိတ်းၼၼ်ႉၼႆ ႁဝ်းၸၢင်ႈပၵ်းၶိတ်းတူၵ်းဢပႄႇဝႃႈ ၼေႃႈ။ ပေႃးႁဵတ်းၺႃးဢူၺ်းၵေႃႉၽိတ်းၼႆ ၸၢင်ႈပၵ်းၶိတ်းတူၵ်းၵႃႈလႂ်။ ဢွၼ်ၵၼ်ဝႃႈၸွမ်း၊ ပေႃးၺႃးဢူၺ်းၵေႃႉၽိတ်း ပၵ်းၶိတ်းတူၵ်းဢပႄႇ။ ပေႃးၺႃးဢူၺ်းၵေႃႉၽိတ်း ပၵ်းၶိတ်းတူၵ်းဢပႄႇ။ ပေႃးၺႃးဢူၺ်းၵေႃႉလီ ႁွတ်ႈမိူင်းၽီၼိပ်ႉပၢၼ်ႇ။ ပေႃးၺႃးဢူၺ်းၵေႃႉလီ ႁွတ်ႈမိူင်းၽီၼိပ်ႉပၢၼ်ႇ။ ပေႃးဝႃႈႁဝ်းၺႃးဢူၺ်းၵေႃႉလီၼႆ ႁဝ်းတေလႆႈႁွတ်ႈၵႃႈလႂ်။ ႁွတ်ႈမိူင်းၽီၼိပ်ႉပၢၼ်ႇ။ မိူၼ်ၼင်ႇဢၸႃႇတသတ်ႈၼၼ်ႉ မၼ်းၺႃးဢူၺ်းၵေႃႉၽိတ်းၼႆ ၸွင်ႇမၼ်းပၵ်းၶိတ်းတူၵ်းဢပႄႇဢႃႈ။ ပၵ်းၶိတ်းတူၵ်းဢပႄႇၵႂႃႇယဝ်ႉ။ မိူဝ်ႈဝႃးၼၼ်ႉ ႁဝ်းၸဝ်ႈၶႆႈၼႄၵႂႃႇ။ ဢၼ်ဝႃႈၺႃးဢူၺ်းၵေႃႉလီၼႆၼႆႉ ယႃႇပေၽွမ်ႉဝႃႈၵူၼ်းၵွၼ်ႇလႃႈ။ သင်ၸိူဝ်ႉဝႃႈသတ်းၵေႃႈ ၶဝ်ၺႃးဢူၺ်းၵေႃႉလီၼႆ ၶဝ်ၵေႃႈလႆႈၵတ်းယဵၼ်သိူဝ်းၸႂ် မီးၽွၼ်းလီမင်ႇၵလႃႇဝႃႈ။ သတ်းတိရိတ်ႉသၢၼ်ႇၵေႃႈ ပေႃးၺႃးဢူၺ်းၵေႃႉလီၼႆ ၶဝ်ၵေႃႈၸၢင်ႈပဵၼ်မင်ႇၵလႃႇ ၸၢင်ႈၶိုၼ်ႈယႂ်ႇမႂ်ႇသုင်ဢႃႈ။ တၢၼ်ႇတီႈတၢႆၵေႃႈ ဢမ်ႇလႆႈတၢႆၼႆ လႆႈဝႃႈပဵၼ်မင်ႇၵလႃႇ လႆႈဝႃႈၶိုၼ်ႈယႂ်ႇမႂ်ႇသုင်ၵႂႃႇၼႆ။ မိူၼ်ၼင်ႇ ၵႂၢင်ၼိယေႃးထၼၼ်ႉ ၽြႃးၼေႃႇၶမ်း ၽြႃးပဵၼ်ၸဝ်ႈ ပဵၼ်ၸၢတ်ႈၼိုင်ႈ ပဵၼ်ၵႂၢင်ၶမ်းဝႃႈ ပဵၼ်တိုင်ၶမ်းၵႂႃႇ ပဵၼ်ၼင်ႇၵေႃႈ ပဵၼ်တိုင်ၶမ်းၼႃႇ။ ၶွင်ၸဝ်ႈသုၶမ်း မၼ်းယူႇလွႆတိုင်ၶမ်း မၼ်းၶႂ်ႈၶေႃးႁေႃးၶိူဝ်းတိုင်ဢိတ်းၼႆၼႃႇ။ ၶဝ်မူႇၸေႊလႆႈမွင်းၸဝ်ႈ ထၢင်ႇဝႃႈၸဝ်ႈတေၽႅဝ် ၸဝ်ႈဢမ်ႇၽႅဝ်ပၼ်ၶဝ်ပီၼႆႉၼေႃႈ။ လွႆတိုင်ၶမ်းၼႆႉ ၼေႃႇၶမ်းၽြႃးပဵၼ်ၸဝ်ႈ ပဵၼ်တိုင်ၶမ်းၸၢတ်ႈၼိုင်ႈ။ ၵမ်းၼႆႉ မၼ်းၸဝ်ႈၸိုဝ်ႈဝႃႈ ၵႂၢင်ၼိယေႃးထၼႆႉ။ သမ်ႉၼေႃႇလွင်းတေႇဝတၢတ်ႈၵေႃႈ သမ်ႉပဵၼ်တိုင်ၶမ်းၼိုင်ႈၵေႃႈ မၼ်းၼၼ်ႉပဵၼ် တိုင်ၶမ်းသႃႇၶႃႉၼႆႉ ၶဝ်ၸင်ႇမီးသွင်ၸုမ်း ယူႇသဝ်းၼႂ်းထိူၼ်ႇၼႆႉ။ ၶုၼ်ႁေႃၶမ်းမိူင်းပႃႇရႃႇၼသီႇၼႆႉ သမ်ႉႁိတ်းၼိူဝ်ႉၼႃႇ ၵိၼ်ၶဝ်ႈၵိၼ်ၽၵ်းၼႆႉ ပေႃးဢမ်ႇမီးၼိူဝ်ႉၵႂၢင်ၼႆႉ ပေႃးဢမ်ႇမီးၼိူဝ်ႉတိုင်ၼႆႉ ၵိၼ်ၶဝ်ႈၽၵ်းၼႆႉ ဢမ်ႇဝၢၼ်ၼႆ။ ၵုမ်ႇဢွၼ် မူႇသိူဝ်းၶဝ် ၵူၼ်းဝၢၼ်ႈၵူၼ်းမိူင်းၶဝ် ၵႂႃႇႁႃလမ်းတိုင်လမ်းၽၢၼ်းဢဝ် တီႈၵႂႃႇ။ ၵူၼ်းမိူင်းၵေႃႈ ဢမ်ႇပဵၼ်ႁဵတ်းၵၢၼ်သင်၊ မူႇသိူဝ်းၵေႃႈ ဢမ်ႇလႆႈမႃးလဵင်ႉလုၵ်ႈလဵင်ႉမေးၶဝ် လုၵ်ႈမေးၶဝ်ၽၢၼ်ၼႆ။ ဢလူဝ်း ႁဝ်းၼႆႉ ပေႃးပဵၼ်ၼႆတႄႉ လူဝ်ႇပႃးၵၼ်ဢိုပ်းတၢႆၵွပ်ႈၶုၼ်ႁေႃၶမ်းၼႆႉၵူၺ်း။ ဢဝ် ဝၼ်းလႂ်ဝၼ်းလႂ် ၵုမ်ႇၸဝ်ႈၵေႃႈ လိုပ်ႈထိူၼ်ႇလမ်းၵႂၢင်ဢဝ်တီႈ လမ်းတိုင်ဢဝ်တီႈ ၵၢၼ်ႁဝ်းႁၢမ်းမူတ်းဢႃႈ တေႁဵတ်းၼႃးၵေႃႈ ဢမ်ႇပဵၼ်ႁဵတ်းၼႆဝႃႇ။ ၵုမ်ႇလႆႈၵႂႃႇၵူႈဝၼ်းဝၼ်းၼႆ ၵၢၼ်လူႉၼႆဝႃႇ။ ၵၢၼ်ၸွင်ႇလူႉဢမ်ႇလူႉ၊ ၵၢၼ်ႁဝ်းလူႉမူတ်းဢႃႈ ႁဝ်းတေႁဵတ်းႁိုဝ်ၼႆ။ ၵႃႈပဵၼ်မူႇသိူဝ်းၼႂ်းမိူင်းပႃႇရႃႇၼသီႇၼႆႉ ၸင်ႇမႃးၶိုၼ်ႈပၢင်ၵုမ်ၵၼ်။ ပေႃးၼႆ ႁဝ်းႁဵတ်းၼႆ ႁဝ်းဝႅတ်ႉထိူၼ်ႇ ႁဝ်းၵႅတ်ႇထိူၼ်ႇ ၼႆဝႃႇၼႆ။ မူႇသိူဝ်းၸုမ်းသူၼႆႉ ၵႅတ်ႇထိူၼ်ႇၼႃႇၼႆႉ ၵႅတ်ႇတၢင်းၼႆႉ ႁႂ်ႈလိုပ်ႈတူဝ်ထိူၼ်ႇမႃးၽၢႆႇၼႆႉ၊ ၸုမ်းသူၼႆႉ ၵႅတ်ႇတၢင်းၼႆႉ လိုပ်ႈထိူၼ်ႇမႃး တူဝ်ထိူၼ်ႇၼႆႉ လိုပ်ႈမႃးၵႃႈၼႆႉမူတ်းမူတ်း၊ ၵႃႈပဵၼ်တိုင်ၵႂၢင်ယီႈၽၢၼ်းၼႆႉ လိုပ်ႈမႃး ႁႂ်ႈမၼ်းမႃးၶွၼ်ႈၵၼ်တီႈလဵဝ်။ ပေႃးၶဝ်ၶွၼ်ႈၵၼ်ယဝ်ႉၼႆ လွႆၸိူဝ်းၼႆႉ ႁဝ်းဢဝ်ယုမ်ႇဢဝ်ၶႅင်ႈ ႁဵတ်းမႆႉသႅမ်ႇ ႁဵတ်းသင်သင် ႁဝ်းလွမ်ႉပႅတ်ႈမူတ်းမူတ်း။ ၵႂၢင်တႃႇၼိုင်ႈၵႂၢင် ႁဝ်းၶတ်းၸႂ်ယၢပ်ႇႁႂ်ႈပွၵ်ႈၼိုင်ႈ ပေႃးၼၼ်တႄႉ ႁဝ်းဢမ်ႇလႆႈၵႂႃႇလိုပ်ႈထိူၼ်ႇၸွမ်းၶုၼ်ႁေႃၶမ်းသင်ဢႃႈ။ ႁႂ်ႈမႃးလိုပ်ႈၼႂ်းၼႆႉၵေႃႈ မၼ်းယွပ်းလႆႈငၢႆႈငၢႆႈၵေႃႈ ၵၢၼ်ႁဝ်းဢမ်ႇလူႉၼႆဝႃႇ မူႇသိူဝ်းၶဝ်ဝႃႈၼေႃႈ။ တၢင်းၶႆႈၸႂ်ၶဝ်ၵေႃႈ ၶႆႈၸႂ်ၸႂ်ဝႆႉၵွၼ်ႇၼႆၼေႃႈ။ လမ်းတူဝ်ထိူၼ်ႇၼႆႉ မႃးၶွၼ်ႈၵၼ်ဝႆႉတီႈလဵဝ် မႃးၵႅတ်ႇႁဵတ်းႁူဝ်ႉလဵၵ်းႁူဝ်ႉၶိုမ်းလူင်ဝႆႉလီလီငၢမ်းငၢမ်း ၵႂၢင်ၵေႃႈဢမ်ႇၸၢင်ႈဢွၵ်ႇ မီးယူႇၼႂ်းၼၼ်ႉၼေႃႇ။ ၶမ်းၽြႃးပဵၼ်ၸဝ်ႈၵႂၢင်ၼႆႉၵေႃႈ ၽႅဝ်မႃးမီးၼႂ်းၼၼ်ႉ။ ၼေႃႇတေႇဝတၢတ်ႈၼႆႉၵေႃႈ ၽႅဝ်မႃး ၶဝ်မႃးပဵၼ်ၵႂၢင်ၸုမ်းလႂ်ၸုမ်းၼၼ်ႉ။ ၽၢႆႇၼေႃႇၶမ်းၽြႃးပဵၼ်ၸဝ်ႈ မီးၵႂၢင်ၸုမ်းၼိုင်ႈ၊ တပႄးမၼ်းၸဝ်ႈ မီးပဵၼ် 500 ၼႆႉ ယူႇသဝ်းၸွမ်းၵၼ်။ ၸိူဝ်းဢၼ်ၽၢႆႇတေႇဝတၢတ်ႈၼႆႉၵေႃႈ သမ်ႉမီးဢၼ် 500 ယူႇၸွမ်းၵၼ်ၼႃႇ။ ၵမ်းၼႆႉ ၶုၼ်ႁေႃၶမ်းၼႆႉ ပေႃးၽႅဝ်မႃးတီႈဢၼ်မူႇသိူဝ်းၶဝ်ၵႅတ်ႇဝႆႉပၼ်ဢေႃႈၼႆ မၢင်ပွၵ်ႈၵေႃႈ ပႆမႃးဢဝ်၊ မၢင်ပွၵ်ႈၵေႃႈ ၶီႇမႃးႁေ လမ်းယိုဝ်းတိုင်ၼႆႉ တိုင်ၼႆႉ ၵူဝ်ၵူဝ်ႁေႁေ ပၢႆႈၼႆ ၶဝ်ႈၼင်ႇၵၼ်ၽႃႇၵၼ်ၼႃႇ လူမ်ႉလူမ်ႉလုၵ်ႉလုၵ်ႉ ပၢႆႈႁေ လူမ်ႉလူမ်ႉလုၵ်ႉလုၵ်ႉ မၢင်တူဝ်ၶႃႁၵ်း မၢင်တူဝ်ၶဝ်ႁၵ်း မၢင်တူဝ်တိၼ်ႁၵ်း မၢင်တူဝ်ၶေႃးႁၵ်း ႁဵတ်းၼၼ်ဝႃႇ။ ဢၼ်မူႇသိူဝ်း ဢၼ်ၶုၼ်ႁေႃၶမ်းမႃးယိုဝ်းတႄႉ ယိုဝ်းၵႂႃႇၼိုင်ႈတူဝ်ဝႆႉ ဢၼ်ၶဝ်ပၢႆႈႁေ ႁၵ်းၵႂႃႇၼၼ်ႉတႄႉ ဢၢၼ်ႇပေႃးဢမ်ႇလႆႈဝႃႇၼႆ။ ၶဝ်ၸင်ႇဝူၼ်ႉဝႃႈ တိုင်ၸိူဝ်းၼႆႉ ၵႂၢင်ၸိူဝ်းၼႆႉ ၸင်ႇမႃးဢုပ်ႇၵၼ်ဝႃႈ ၶဝ်တေထိုဝ်ၵုမ်ႇလႆႈပၢႆႈဝႃႈ ၵူႈဝၼ်းၵူႈဝၼ်းၼႆႉ သမ်ႉလွတ်ႈတၢင်းတၢႆဝႃႈ ယင်းပႆႇထိုင်ဝၼ်းႁဝ်းတၢႆ ႁဝ်းလႆႈႁၵ်းဝႆႉၸိူဝ်းၼႆႉၼႆႉ သမ်ႉလႆႈၶၢမ်ႇတုၵ်ႉယၢၵ်ႈၶၢၼ်ၸႂ်ၼႆႉ မၼ်းပႆႇပဵၼ်။ ႁဝ်းတေထိုဝ်ၼႆ ႁွင်ႉၵူၼ်းလူင်ႁဝ်းမႃးဢုပ်ႇၵၼ်ၼႆ ၶဝ်ႁွင်ႉတိုင်ၼိၸေႃးထ တိုင်သႃႇၶ မႃးဢုပ်ႇပၢင်ၵုမ်ၵၼ်။ ပေႃးပဵၼ်ၼႆၵေႃႈ ၽၢႆႇသူတူဝ်ၼိုင်ႈ ၽၢႆႇႁဝ်းတူဝ်ၼိုင်ႈၼႆႉ ပၼ်လႄႈၵၼ်ၼႆ ပၼ်ၵႃးၵၼ်ၼႆ ႁဝ်းၵေႃႈၶၢမ်ႇတၢႆယဝ်ႉၼႆ။ ဢမ်ႇတၵ်းလူဝ်ႇပၼ်ၶုၼ်ႁေႃၶမ်းမႃးလိုပ်ႈႁဝ်း ၶုၼ်ႁေႃၶမ်းမၼ်းႁႅင်းႁိတ်းၼိူဝ်ႉၼႃႇၵေႃႈၼႆ ႁဝ်းၶၢမ်ႇတူႇပၼ်တူဝ်ၸႂ်ႁဝ်း။ ပေႃးထိုင်ၶိင်ႇမၼ်းမႃး ၽၢႆႇၵဝ်ၼႆႉ တေပွႆႇၵႂႃႇတူဝ်ၼိုင်ႈ၊ ပေႃးထႅင်ႈမိူဝ်ႈၽုၵ်ႈမႃး ၽၢႆႇသူပွႆႇၵႂႃႇတူဝ်ၼိုင်ႈ၊ မိူဝ်ႈႁိုဝ်းႁဝ်းၶိုၼ်းပွႆႇၵႂႃႇတူဝ်ၼိုင်ႈ။ ႁဵတ်းၼႆၵႂႃႇၸူးတီႈႁေႃၶမ်း တီႈၶဝ်ၽၵ်းၼိူဝ်ႉၼၼ်ႉၼႆ ၵႂႃႇၸူးၵႃႈပိူၼ်ႈ ၵႂႃႇလိူၼ်းၶေႃးပၼ်တီႈၼၼ်ႉၼႆယဝ်ႉၼႃႇၼႆ။ တိုင်ၵႂၢင်ယီႈၽၼ်း တင်းမူတ်းတင်းသဵင်ႈၵေႃႈ ဢွၼ်ၵၼ်လႆႈၸႂ်။ ပေႃးၼႆ ဢဝ်ၵူၼ်းလူင်ႁဝ်း တႅပ်းတတ်းဝႃႈလႃႈ ႁဝ်းၵေႃႈဢမ်ႇလွတ်ႈတၢႆလူးၼႆ။ ၵမ်းၼႆႉ ၶဝ်ၸင်ႇမႃးတူၵ်းလႄႈၵၼ်ႁေ ၸိူဝ်းၼႆႉ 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 မႃးတူၵ်းမႄးၵၼ်ႁေ ၽႂ်တေထိုဝ် ၽႂ်တေလႆႈၵႂႃႇ ၽႂ်တေလႆႈၵႂႃႇၼႆ ဢဝ်ၵူၼ်းလူင်ၶဝ်ၸတ်းၵၢၼ်ၵၼ် တိုင်လူင်ၸတ်းၵၢၼ်ဝႆႉ ၶဝ်ၵေႃႈၵႂႃႇၶၢမ်ႇတၢႆၵူႈဝၼ်းဝၼ်း။ ၶုၼ်ႁေႃၶမ်းၵေႃႈ ဢမ်ႇလႆႈမႃးလမ်းၶဝ် ၶဝ်ၵေႃႈ ဢမ်ႇႁၵ်းဢမ်ႇၵႅင်ႉႁေ ထၢင်ႇႁၢင်ႈၵိၼ်ယိူဝ်ႈႁေ ပီးမႃးႁေ မူႇၶဝ်ၵေႃႈၵိုၼ်းမႃး ဢၼ်ၵိူတ်ႇၵေႃႈၵိူတ်ႇ ဢၼ်တၢႆၵေႃႈတၢႆ ႁဵတ်းၼႆၼႆႉ မၼ်းၵေႃႈဢမ်ႇယွမ်းဢႃႈ။ ႁဵတ်းၼၼ် ထိုင်ၼင်ႇဝၼ်းၼိုင်ႈမႃး တိုင်ၽၢႆႇသႃႇၶၼႆႉ ၽၢႆႇတေႇဝတၢတ်ႈၼႆႉ တိုင်မႄႈတူဝ်ၼိုင်ႈ သမ်ႉမၢၼ်း သမ်ႉႁွမ်းပုမ်ဝႆႉဢႃႈ ၵမ်းၼႆႉ မၼ်းသမ်ႉမၢၼ်းႁွမ်းပုမ်ဝႆႉယဝ်ႉၼႆ မၼ်းၵေႃႈသမ်ႉတူၵ်းပုၼ်ႈၽွၼ်း တေလႆႈၵႂႃႇတၢင် တေလႆႈၵႂႃႇတၢႆယဝ်ႉၼႆ မၼ်းၵေႃႈယွၼ်းတွင်းပၢၼ်ႇ တီႈတေႇဝတၢတ်ႈ ၸဝ်ႈတိုင်ၶမ်းတီႈၶႃႈၼႆဝႃႈ ၶႃႈယင်းတိုၵ်ႉၸပ်းတူဝ်ဝႆႉ ဢမ်ႇၼၼ်ၵေႃႈ ထႅင်ႈ 3-4 ဝၼ်းႁိုဝ် ထႅင်ႈဝူင်ႈၼိုင်ႈ ၶႃႈပေႃးတေလဵင်ႉလုၵ်ႈၶႃႈယဝ်ႉ။ ၶႃႈသမ်ႉၺႃးပုၼ်ႈၽွၼ်း တေလႆႈတၢႆမိူဝ်ႈၼႆႉၼႆ ယႃႇပေႁႂ်ႈလႆႈၵႂႃႇသေၵမ်းၶႃႈၼႆဝႃႈ။ ၵေႃႈယွၼ်းတွင်းပၢၼ်ႇတီႈတေႇဝတၢတ်ႈ ဢၼ်ပဵၼ်တိုင်တေႇဝတၢတ်ႈၼၼ်ႉ။ တေႇဝတၢတ်ႈဝႃႈ မႃးလႆႈ ၵႃးၽႂ်ၵႃးမၼ်း ပုၼ်ႈၽႂ်ပုၼ်ႈမၼ်း ၽႂ်ဢၢပ်ႈၶၢမ်ႇတၢႆတၢင်ပၼ်မႂ်းၼႆဝႃႈ။ ပေႃးမႂ်းလႆႈၵူၼ်းၶၢမ်ႇတၢႆတၢင်ပၼ်မႂ်းၼႆၵေႃႈ ၸၢင်ႈပဵၼ်ႁိုဝ်လႃႇ ဢဝ်ၶဝ်ဢဝ်သူပျေႃႇၸႂ်ၵၼ်ဝႃႈ ၵဝ်တႄႉၵေႃႈဢမ်ႇတၢင်လႆႈၼႆဝႃႈၼႆ။ တေႇဝတၢတ်ႈၸွင်ႇတၢင်လႆႈ။ တပႄးမၼ်းၼႃႇ တပႄးမၼ်းတူၵ်းၵိၼ်းမႃး ၵေႃႈယွၼ်းတၢင်းၸွႆႈထႅမ်တီႈမၼ်းၼႆ။ မၼ်းၼႆႉ မၼ်းပဵၼ်ၵူၼ်းပရၼမ်ႇၼၼ်ႉၼႃႇ ၵူႈၸၢတ်ႈၸၢတ်ႈမၼ်းသမ်ႉပဵၼ်ၸိူင်ႉၼၼ် ဢမ်ႇတၢင်လႆႈ။ ဢမ်ႇမီးၽႂ်တၢင် ထၢမ်တူၺ်းၸိူဝ်းတပႄးၽၢႆႇၸိူဝ်းၼၼ်ႉၵေႃႈ ၽႂ်တေတၢင်ပၼ်လႆႈ ထိုင်မႄႈတူဝ်ၼႆႉ မၼ်းမီးလုၵ်ႈဝႃႈ မၼ်းၶႂ်ႈလဵင်ႉလုၵ်ႈမၼ်းယဝ်ႉ ၸင်ႇႁႂ်ႈလႆႈတၢႆၼႆဝႃႈၼႆ ၽႂ်ၵေႃႈဢမ်ႇတၢင်လႆႈ။ ထိုင်မႄႈၼႆႉၵေႃႈ ႁႆႈတွင်းပၢၼ်ႇၸိူင်ႉႁိုဝ်ၵေႃႈဢမ်ႇလႆႈ။ ၽၢႆႇတၢင်းၼႆႉ ဢမ်ႇၸႂ်ႈယႂ်ႇလႆႈၼႆၵေႃႈ လႆႈၵႂႃႇတၢင်းထိုင် ၼိၸေႃးထၼၼ်ႉၵႂႃႇ။ ထိုင်တူဝ်ၼၼ်ႉတႄႉ မၼ်းပဵၼ်ႁူဝ်ၼႃႈပိူၼ်ႈ မၼ်းမီးၸႂ်လီၼႆ။ ၸုၵ်းၵႂႃႇလၢတ်ႈထိုင်ၼိၸေႃးထၼၼ်ႉ ၸဝ်ႈၶႃႈတပႄး မီးတၢင်းယၢပ်ႇၽိုတ်ႇၸိူင်ႉၼႆဢေႃႈၼႆ ယွၼ်ႉတူဝ်ၶႃႈတိုၵ်ႉပုမ်လူင်ဝႆႉ လုၵ်ႈၶႃႈၵေႃႈ ဢမ်ႇပႆႇလႆႈႁၼ် မိူင်းၵူၼ်း ယင်းပႆႇလႆႈမႃးၵိၼ်ယိူဝ်ႈၶဵဝ်ယိူဝ်ႈၼုမ်ႇသေဢိတ်း သမ်ႉဝႃႈတေလႆႈတၢႆၼႂ်းတွင်ႉသၼ်ႇထေႇၼႆ ၶႃႈဢမ်ႇၶႂ်ႈႁႂ်ႈတၢႆ။ ဢၼ်တူဝ်ၶႃႈတႄႉ တူၵ်းပုၼ်ႈၽွၼ်းလႆႈတၢႆမိူဝ်ႈၼႆႉယဝ်ႉ ၵႂႃႇလၢတ်ႈထိုင်သႃႇၶႃႉ ႁႂ်ႈမၼ်းၵႂႃႇထွႆပၼ်ၶႃႈၼႆၵေႃႈ မၼ်းဢမ်ႇႁဵတ်းပၼ်လႆႈ။ ၵွပ်ႈပိူဝ်ႈၸိူင်ႉၼႆ မႃးယွၼ်းတၢင်းၸွႆႈထႅမ်ၸဝ်ႈႁဝ်းဢေႃႈၼႆ ၵႂႃႇတွင်းပၢၼ်ႇ။ ထိုင်ၶမ်းၵေႃႈဝႃႈ လီယဝ်ႉ မႂ်းပႆႇမႆႈၸႂ် မႂ်းၶိုၼ်းမိူဝ်းလႄႈ မိူဝ်ႈၼႆႉ ၵဝ်တေႁႃပၼ်မႂ်းၵႂႃႇ ဢၼ်တေၵႂႃႇတၢင်မႂ်းၼၼ်ႉၼႆ။ ဢေႃႈ ၸူမ်းၶႃႈယဝ်ႉၼႆ။ တႄႇဝႃႈ ပေႃးမႃးႁဵတ်းၵေႃႉၺႃး ပုၵ်ႉၵူဝ်ႇလီၼႆ ၸႂ်လႆႈသိူဝ်းသႃႇဝႃႈ ၸႂ်ၸွင်ႇလႆႈသိူဝ်းသႃႇ။ ႁဝ်းမႃးတူၺ်းထိုင်မႄႈဢွၼ်ႇတူဝ်ၼႆႉ မၼ်းၵေႃႈၸူမ်းမဵတ်ႉၶွပ်ႈၸႂ် လီၶႃႈ ၶႃႈၵေႃႈ ႁႂ်ႈလႆႈယွၼ်းပဵၼ်တပႄးၸဝ်ႈႁဝ်းယဝ်ႉၼႆၼေႃႈ။ တေႃႇၸူဝ်ႈသုတ်းပၢၼ် လုၵ်ႈၶႃႈၵိူတ်ႇမႃးၵေႃႈ ႁႂ်ႈလႆႈပဵၼ်တပႄးၸဝ်ႈႁဝ်း ဢမ်ႇၶႂ်ႈၵႂႃႇယူႇၸွမ်း ထိုင်မိူၵ်ႈၽၢႆႇပုၼ်ႉႁေဢိတ်းယဝ်ႉၼႆ။ ၸင်ႇဝႃႈ ပေႃးပဵၼ်ဢၼ်မိူၵ်ႈၼႆ ယႃႇပေၵႂႃႇယူႇၸွမ်းၼႆ တေႃႇသတ်းၵေႃႈယင်းမေႃႁူႉဝႃႈၼႆ။ သတ်းၸွင်ႇမေႃႁူႉ ၵမ်းၼႆႉ ထိုင်တီႈဝႃႈ ၶၢဝ်းယၢမ်း ပိူၼ်ႈတေထိုဝ်ထိုင်ဢဝ် တႃႇတေမႃးတႅၼ်းတူဝ်ၼႆႉ ၵမ်းလႂ်ၵမ်းလႂ်ၵေႃႈ ဢမ်ႇပႆႇႁၼ်မႃး။ ၵူၼ်းမီးပုၼ်ႈၽွၼ်းၶဝ် မူးမၢတ်ႈၶဝ် လုၵ်ႈသိုၵ်းၶဝ် ၸိူဝ်းၼၼ်ႉၵေႃႈ ပႂ်ႉဝႆႉ ထိုင်တူဝ်လႂ်ၵေႃႈ ပႆႇမႃးလႆႈ။ မိူဝ်ႈၼႆႉ တႃႇတေတူၵ်းပုၼ်ႈၽွၼ်းၼႆႉ ၼႆ ပႂ်ႉႁႅင်းပႂ်ႉႁိူတ်ႇဝႆႉ ထိုင်ၶမ်း ၼေႃႇၶမ်းၽြႃးပဵၼ်ၸဝ်ႈၼႆႉ ၸင်ႇပႆၵႂႃႇၵႂႃႇႁႃတူၺ်း မီးၽႂ်တေတၢင် တႃႇတေတၢႆတၢင်ၼၼ်ႉ ၵူၼ်းၼၼ်ႉၼႆႉ သတ်ႉတဝႃႇတူဝ်လႂ်သေဢမ်ႇဝႃႈ ၽႂ်ဢမ်ႇၽႂ်ၵေႃႈ ႁၵ်ႉတူဝ်ၸႂ်ၽႂ်မၼ်းၼႃႇ။ ၸွင်ႇႁၵ်ႉဢမ်ႇႁၵ်ႉဢႃႈ။ ႁၵ်ႉ။ ၵူၼ်းတူတ်ႈၵေႃႈ ႁဝ်းၵေႃႈဝႃႈတီႈမၼ်း ၶိင်းၼႆႉ မႂ်းတူတ်ႈႁေ သမ်ႉပေႃးထဝ်ႈၼႆႉၼေႃႈ ႁႃၵိၼ်ၵေႃႈယၢပ်ႇ ၵူၼ်းလဵင်ႉလူမႂ်းၵေႃႈဢမ်ႇမီး မႂ်းထဝ်ႈပေႃးပဵၼ်တၢၼ်ႇၼႆႉ တႃႇမႂ်းတၢႆႁေလႃႇၼႆ ၵူၼ်းတူတ်ႈၸွင်ႇတေၽွမ်ႉ မၼ်းတေဝႃႈႁိုဝ် ၼႆၼေႃႈ ပႆႇၶႂ်ႈတၢႆ မၼ်းတေဝႃႈၼႆ။ တႄႇဝႃႈ မၼ်းႁၵ်ႉၸၢတ်ႈၽႂ်ၸၢတ်ႈမၼ်းၼေႃႈ။ သတ်းတိရိတ်ႉသၢၼ်ႇဢွၼ်ႇ မူတ်ႉဢွၼ်ႇလဵၵ်ႉလဵၵ်ႉၼႆၵေႃႈ ႁဝ်းဢဝ်ၶွၼ်ႉၼၼ်ႉၵႂႃႇၶႄႇမၼ်း ၶွၼ်ႉၼၼ်ႉၵႂႃႇတၢင်ႇၼႂ်းၵွင်လင်မၼ်းလႃႇ မၼ်းၵေႃႈၵႃႈမီးၵႃႈၼိင်ႇႁေပၢႆႈ ၵွပ်ႈပိူဝ်ႈသင် မၼ်းၵူဝ်တၢႆ။ ၸၢင်ႉလူင်တူဝ်ယႂ်ႇယႂ်ႇၵေႃႈၼေႃႈ ဢဝ်ၶေႃသပ်းပၼ်ႁူဝ်မၼ်း ဢဝ်ၵွင်ႈယိုဝ်းပၼ်မၼ်း မၼ်းၵေႃႈဢႅၼ်ႇပၢႆႈ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမၼ်းၵူဝ်တၢႆ။ သတ်းတင်းသဵင်ႈၵေႃႈၵူဝ်တၢႆ ၽႂ်ၵေႃႈတေဢမ်ႇႁတ်းၵႂႃႇၼႆၼႆႉ ပေႃးပဵၼ်ၼႆ ၵဝ်ၼႆႉပဵၼ်ႁူဝ်ၼႃႈပိူၼ်ႈလူင် ပဵၼ်ႁိုဝ်ပဵၼ်တူဝ်ၵဝ်တေၵႂႃႇယဝ်ႉၼႆ။ ထိုင်ၶမ်းလူင်ၼႆႉ ၵေႃႈၵႂႃႇ ဝႃႈၵေႃႈမႄႈ ၵႂႃႇႁေ ဢဝ်ၶွင်ၵႂႃႇတၢင်ႇဝႆႉၼိူဝ်ၶဵင်ႇၼၼ်ႉၵႂႃႇၼွၼ်းၼႆႉ ဢဝ်ၶွင်လိူၼ်းၼိူဝ်ၶဵင်ႇၼၼ်ႉၼႆႉ ပၼ်ၵူၼ်းၸိူဝ်းၼၼ်ႉၽၼ်း ၶဝ်ၸိူဝ်းၼၼ်ႉသမ်ႉဢမ်ႇႁတ်းၽၼ်း။ ဢူဝ်ႈ မိူဝ်ႈၼႆႉသမ်ႉပဵၼ်ထိုင်ၶမ်းလူင်မႃးလႃႇဝႃႈ။ ၶုၼ်ႁေႃၶမ်းသမ်ႉပူင်ဢမိင်ႉဝႆႉဝႃႈ ၶေႃႈပူင်ဝႆႉဝႃႈ ထိုင်ၶမ်းလူင်သွင်တူဝ်ၼႆႉ ၽႂ်တေဢမ်ႇလႆႈၽၼ်းတၢႆ ၽႂ်တေဢမ်ႇလႆႈယိုဝ်းၼႆၼႆႉ တေႃႈလဵဝ်ၼႆႉ ထိုင်ၶမ်းမၼ်းသမ်ႉမႃးလိူၼ်းၶေႃးမၼ်းတီႈၶဵင်ႇၼႆႉ ႁဝ်းဢမ်ႇႁတ်းၽၼ်း ဢႅၼ်ႇဢႅၼ်ႇမိူဝ်း မိူဝ်းမေႃႁေႃၶမ်း။ ၶဝ်ၸိူဝ်းမိူဝ်းမေႃ ၶုၼ်ႁေႃၶမ်းပဵၼ်ၼႆၶႃႈယဝ်ႉ။ ယၢမ်းလဵဝ် ထိုင်ၶမ်းလူင်ၼိၸေႃးထၼၼ်ႉ ဢၼ်ၸဝ်ႈဝႃႈ ႁၢင်ႈလီၼႃႇလီႁၵ်ႉၼႃႇၼၼ်ႉ မႃးလိူၼ်းၶေႃးမၼ်းယူႇၼိူဝ်ၶဵင်ႇၼၼ်ႉဢေႃႈ ႁဝ်းၶႃႈတေလႆႈႁဵတ်းႁိုဝ်ၼႆ။ ၶုၼ်ႁေႃၶမ်းၵေႃႈဢမ်ႇယူႇလႆႈ လီၵီႈလၼ်ႇၵၼ် လူင်ၽႅဝ်မႃးတီႈသူၼ်ၼၼ်ႉ မႃးတူၺ်းၼႆ ၸင်ႇမႃးထၢမ် ႁဵတ်းသင် ထိုင်ၶမ်း ၵဝ်ပေႃးပၼ်မႂ်း ပွႆႇပၼ်ၸီးဝိတ်ႉသၢႆၸႂ်မႂ်းယဝ်ႉ ႁဵတ်းသင်မႂ်းသမ်ႉမႃးၼွၼ်းလိူၼ်းယူႇၼိူဝ်ၼႆႉလႃႇၼႆ။ ထိုင်ၶမ်းၸင်ႇဝႃႈ မိူဝ်ႈၼႆႉမၼ်းမီးလွင်ႈတၢင်းယၢပ်ႇၸႂ်ဢၼ်ၼိုင်ႈ ထိုင်မႄႈတူဝ်ၼိုင်ႈ ၶႂ်ႈၵိူတ်ႇလုၵ်ႈမၼ်း ၸမ်တေၵိူတ်ႇလုၵ်ႈမၼ်း မၼ်းသမ်ႉတေလႆႈၺႃးတၢမ်ႇတၢႆၼႆ ဢမ်ႇမီးၽႂ်တၢင်ပၼ်မၼ်းၼႆ ၵဝ်ၸင်ႇမႃးတၢင် ဝႃႈၸိူင်ႉၼႆဝႃႈ။ ၶုၼ်ႁေႃၶမ်းဝႃႈ ဢႃႈ ၶႃႈဢမ်ႇၽၼ်းၸဝ်ႈႁဝ်းၼႆဝႃႈ ၶႃႈတေဢဝ်တၢင်တူဝ်ၼႆ ဢမ်ႇလႆႈ။ မိူဝ်ႈၼႆႉၺႃးပုၼ်ႈၽွၼ်းၵဝ် မႂ်းၵေႃႈဢဝ်တၢင်တူဝ်ၼၼ်ႉ ဢမ်ႇလႆႈၼႆ။ ၶႃႈၸိူဝ်းတီႈၶႃႈပေႃးပွႆႇၶႂၢင်းပၼ်ၸဝ်ႈႁဝ်း လူတ်းပၼ်ၸီးဝိတ်ႉၸဝ်ႈႁဝ်း ဢမ်ႇဢဝ်ၸဝ်ႈႁဝ်းတၢႆ ၶုၼ်ထိုင်ၶမ်းၼႆႉ ဢမ်ႇဢဝ်တၢႆ ဝႃႈၼၼ်ၼေႃႈလူးၼႆ။ ၸင်ႇၵႂႃႇထူးႁင် တပႄးၵဝ်တၢႆၵေႃႈ မိူၼ်တင်းၵဝ်တၢႆယဝ်ႉဝႃႈ။ ၸင်ႇဝႃႈ ၵူၼ်းလီ ၵူၼ်းမီးပိင်ႇၺႃႇၼၼ်ႉ ၶဝ်ႁၵ်ႉႁွမ်တပႄးၶဝ် ဢမ်ႇၸႂ်ႈတပႄးၶဝ်ၼႆၵေႃႈ ၶဝ်ယင်းမီးၸႂ်ဢီးလူႁေ ယင်းၸွႆႈဢဝ်ဝႃႈ။ ၼႆႉပဵၼ်ၵူၼ်းမီးပိင်ႇၺႃႇ ၼႆႉပဵၼ်ၽူႈလီၼႆ ႁဝ်းလူဝ်ႇပွင်ႇၸႂ် ႁဝ်းလူဝ်ႇလႆႈႁႃၽူႈလီမဵဝ်းၼႆႉ ႁဵတ်းၵေႃႉၼေႃႈ။ ၵမ်းၼႆႉ ၵွပ်ႈပိူဝ်ႈ မႂ်းသမ်ႉဢဝ်တၢႆထိုင်ႁဝ်းၼႆၵေႃႈ မိူၼ်တင်းမႂ်းမႃးတိူဝ်ႉၸႂ်ၵဝ်ယဝ်ႉ။ ၵဝ်ၼႆႉ ၸႂ်ဢမ်ႇသိူဝ်းသေဝၼ်းဝႃႈ ႁၼ်တပႄးၵဝ်တၢႆယူႇၸိူင်ႉၼႆ ဝၼ်းဝၼ်းၶိုၼ်းၶိုၼ်းၼႆ။ ၶုၼ်ႁေႃၶမ်းၸင်ႇမီးၸႂ်ဢီးလူမႃး။ ဢေႃႈ ပေႃးပဵၼ်ၼႆ ထိုင်ၶမ်းဢိူၺ်းၼႆ မႂ်းပဵၼ်ၸုမ်းလႂ်ၼႆၼႆ။ ၵဝ်ပဵၼ်ၸုမ်းၼိၸေႃးထဢိူဝ်ႈ။ ပေႃးၼႆ ၸုမ်းထိုင်သူတင်းမူတ်းတင်းသဵင်ႈ ဢၼ်ပဵၼ်ၽၢႆႇၼိၸေႃးထၼႆႉ တေဢဝ်မိူဝ်ႈၼႆႉၵႂႃႇ ၵဝ်ဢမ်ႇဢဝ်တၢႆယဝ်ႉ လုၵ်ႉလႄႈ ထိုင်ၶမ်းဢိူၺ်းၼႆ။ ထိုင်ၶမ်းႁႂ်ႈမၼ်းလုၵ်ႉဝႃႈ။ ႁဵတ်းသင်ၸဝ်ႈဢမ်ႇပႆႇလုၵ်ႉလႃႇၼႆ။ ၽၢႆႇၵဝ်ၼႆႉ လႆႈလွတ်ႈယဝ်ႉ၊ ၽၢႆႇပုၼ်ႉသမ်ႉ ဢမ်ႇပႆႇလွတ်ႈလူး၊ သမ်ႉပဵၼ်ၶိူဝ်းတိုင်ႁဝ်းၵဝ် ၵဝ်ႁိုဝ်ၵႂႃႇၸႂ်လီလႃႇ။ ပေႃးၼႆ ၽၢႆႇပုၼ်ႉၵေႃႈ ၵဝ်ပွႆႇလွတ်ႈမူတ်းယဝ်ႉ၊ တိုင်တင်းသဵင်ႈၼႆႉ ၵဝ်ဢမ်ႇဢဝ်တၢႆယဝ်ႉ၊ လုၵ်ႉၶႃႈလႄႈ။ ၼေႃႇၶမ်းၽြႃးပဵၼ်ၸဝ်ႈၼႆႉ တိုၼ်းမီးၸႂ်ဢီးလူသတ်ႉတဝႃႇတင်းသဵင်ႈ ၸဵမ်မိူဝ်ႈပဵၼ်သတ်းၵေႃႈယဝ်ႉ ပဵၼ်ၵူၼ်းၵေႃႈယဝ်ႉ ပဵၼ်ၽီၵေႃႈယဝ်ႉ ပဵၼ်သၢင်ၵေႃႈယဝ်ႉ။ ၼေႃႇၶမ်းတိုင်ၶမ်းၼႆႉၵေႃႈ ဢမ်ႇလုၵ်ႉ ၼွၼ်းဝႆႉၼိူဝ်ၼၼ်ႉၼႆႉ။ လုၵ်ႉလႄႈ ဢမ်ႇလုၵ်ႉၼႆ။ သိုဝ်ႈၵႂႃႇ ပေႃးပွႆႇပၼ်တိုင်တင်းသဵင်ႈဝႆႉ ယင်းၸဝ်ႈသမ်ႉ ပႆႇလုၵ်ႉလႃႇၼႆ။ ဢမ်ႇပႆႇလုၵ်ႉလႆႈ၊ တိုင်ႁဝ်းၼႆႉၵေႃႈ ပဵၼ်သတ်းတိရိတ်ႉသၢၼ်ႇလူး။ မဵဝ်းတိုင်ႁဝ်းၵူၺ်းသမ်ႉလွတ်ႈ သတ်းတၢင်ႇမဵဝ်းသမ်ႉဢမ်ႇလွတ်ႈၼႆ မႂ်းသမ်ႉတေၵႂႃႇဢဝ်တၢႆယူႇၼႆ။ ဢၼ်ၼႆႉၵေႃႈ ၵဝ်ဢမ်ႇၶႂ်ႈႁၼ်ၼႆဝႃႈ။ ၶုၼ်ႁေႃၶမ်းၵေႃႈ ဢမ်ႇၸႂ်လီမႃး။ ဢေႃႈ ပေႃးၼႆၵေႃႈလီဢႃႈ။ ၵႃႈပဵၼ်သတ်းသီႇတိၼ် တူဝ်သီႇတိၼ် တင်းမူတ်းတင်းသဵင်ႈ ၼႂ်းမိူင်းၵဝ်ၼႆႉ ၵဝ်ပူင်ၶေႃႈ ပူင်ဝႆႉဝႃႈ ၽႂ်တေဢမ်ႇလႆႈဢဝ်တၢႆၼႆယဝ်ႉ။ သႃႇထုယဝ်ႉ။ ၵူၺ်းၵႃႈ ၵဝ်ဢမ်ႇပႆႇလုၵ်ႉလႆႈ သမ်ႉဝႃႈၸိူင်ႉၼႆဝႃႈ။ ၵိုတ်းႁၢင်ႈထႅင်ႈၼႆ ယွၼ်းလူႇၶၢမ်ႇ တူဝ်သွင်တိၼ် ယွၼ်းလူႇၶၢမ်ႇတူဝ်တိၼ်ၼမ်ႁဵတ်းၼႆ ၶုၼ်ႁေႃၶမ်းၵေႃႈ ယွမ်းပၼ် ယွမ်းပၼ်။ ယွၼ်းလူႇၶၢမ်ႇတူဝ်ယူႇၼႂ်းၼမ်ႉ ၼႆဝႃႈၼႆ။ ၶုၼ်ႁေႃၶမ်းၵေႃႈ လူတ်းပၼ်ဢဝ် ယွၼ်းလူႇၶၢမ်ႇတူဝ်မီးပိၵ်ႇမေႃမိၼ်။ ၶုၼ်ႁေႃၶမ်းၵေႃႈ ယွမ်းပၼ်မူတ်းမူတ်းဢႃႈ။ တူဝ်ၵႂႃႇၼိူဝ်လိၼ် တူဝ်မေႃၵၢၼ်းၼႆႉ ယွၼ်းလူႇၶၢမ်ႇ ၵႃႈပဵၼ်သတ်ႉတဝႃႇတင်းသဵင်ႈ ဢၼ်မီးၼႂ်းမိူင်းၶုၼ်ႁေႃၶမ်းၼႆႉ ၼႆ ၵဝ်တိုင်ၶမ်း ယွၼ်းလူႇၶၢမ်ႇဢဝ်ယဝ်ႉ။ မႂ်းၸဝ်ႈၶုၼ်ႁေႃၶမ်း ယႃႇပေဢဝ်တၢႆၼႃႈ၊ မႂ်းၵိၼ်ၼိူဝ်ႉယူႇၼႆၵေႃႈ ၵိၼ်မႃးမိူဝ်ႈလႂ်ၵေႃႈ ယွၼ်ႉပိူဝ်ႈ ၸီႇဝႃႇလိၼ်ႉၸႂ်ၽၢၼ်မႂ်းၼၼ်ႉၼႆ ပိူၼ်ႈၵေႃႈလႆႈၶၢၼ်ၸႂ်ၵွပ်ႈမႂ်းၼႆႉ ဢမ်ႇလီၼႆ ၸင်ႇႁေႃးတြႃးပၼ် ၶုၼ်ႁေႃၶမ်းမိူင်းပႃႇရႃႇၼသီႇၵေႃႈ ၶုၼ်ႁေႃၶမ်းၵေႃႈ ၸင်ႇလႆႈပွႆႇလူတ်းပႅတ်ႈ သတ်းတင်းမူတ်းတင်းသဵင်ႈၼႆႉ ဢမ်ႇလႆႈဢဝ်တၢႆၼႆ ၸင်ႇဝႃႈ ၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၺႃး ပၼ်ႇတိတဝႃႈ ယွၼ်ႉပိူဝ်ႈၺႃးႁင်ၵေႃႈ သတ်းတိရိတ်ႉသၢၼ်ႇၼႆသေတႃႉၵေႃႈ ပေႃးဝႃႈၵႂႃႇၺႃးတီႈပိုင်ႈဢိင်လီၼႆ လႆႈၵတ်းယဵၼ်သိူဝ်းသႃႇ မီးမင်ႇၵလႃႇ ၸွင်ႇမီး မီး။ မိူၼ်ၸိူင်ႉတိုင်မႄႈဢွၼ်ႇတူဝ်ၼၼ်ႉၼႆ မၼ်းၺႃးၺႃးတီႈပိုင်ႈဢိင်ဢၼ်လီ ဢၼ်ပဵၼ်တေႇဝတၢတ်ႈၼၼ်ႉၼႆ ၸွင်ႇမၼ်းလႆႈၵတ်းယဵၼ်ၸႂ် ၸွင်ႇမၼ်းလႆႈဢိင်ပိုင်ႈတႄႉတႄႉ လႆႈဢိင်ပိုင်ႈတႄႉတႄႉ။ ၸင်ႇဝႃႈ ဢၼ်ပဵၼ်ပရၼမ်ႇ ဢၼ်ပဵၼ်ၽူႈမိူၵ်ႈမႂ်ႈ ဢမ်ႇၸိုဝ်ႈဢမ်ႇၸႂ်ႈၼၼ်ႉၼႆ ႁဝ်းယႃႇပေၵႂႃႇႁႃဢိင်ပိုင်ႈ။ ႁဝ်းလူဝ်ႇလႆႈဢိင်ပိုင်ႈႁင် လူဝ်ႇလႆႈဢိင်ပိုင်ႈ ၽူႈမီးပိင်ႇၺႃႇၼႆ။ ၸင်ႇဝႃႈ ၸိူဝ်းသူၵေႃႈ ႁဝ်းလူဝ်ႇလႆႈမေႃႁႃ ႁဝ်းၼႆႉသမ်ႉဢမ်ႇၸႂ်ႈသတ်း ႁဝ်းၼႆႉပဵၼ်ၵူၼ်း ပဵၼ်ႁင်ၵေႃႈ ပဵၼ်ၵူၼ်းႁူဝ်မူၼ်းၵိၼ်ၶဝ်ႈဢႃႈ ပိူၼ်ႈဝႃႈၸိူင်ႉၼႆ ၸွင်ႇၸႂ်ႈဢမ်ႇၸႂ်ႈ။ ပဵၼ်ၵူၼ်းႁူဝ်မူၼ်းၵိၼ်ၶဝ်ႈၼႆ ႁဝ်းၼႆႉ ႁဝ်းလိူဝ်သတ်းၶဝ်မဵဝ်းၼိုင်ႈ။ ႁဝ်းလိူဝ်ႁင်ၼႆ ႁဝ်းလိူဝ် ယွၼ်ႉပိူဝ်ႈႁဝ်းမီးၺၢၼ်ႇတၢင်းႁူႉ။ ႁဝ်းမီးႁင်ၵေႃႈ ၺၢၼ်ႇတၢင်းႁူႉ။ ဢၼ်ပဵၼ်သတ်းဢႁိတိရိတ်ႉသၢၼ်ႇၼႆႉ ၶဝ်ဢမ်ႇမီးၺၢၼ်ႇ ၶဝ်ၵေႃႈႁူႉသၢမ်မဵဝ်းၵူၺ်းဝႃႈ ႁူႉၵိၼ်ႁေ ႁူႉၼွၼ်းႁေ ႁူႉၽွၵ်ႇႁေ ၶဝ်ႁူႉသၢမ်မဵဝ်းၵူၺ်း။ ဢၼ်ပဵၼ်ၵူၼ်း ဢၼ်ဝႃႈၼႆႉ တေလႆႈလိူဝ်သင် တေလႆႈလိူဝ်သတ်းၼၼ်ႉ တေလႆႈလိူဝ်ၸပ်း မီးၺၢၼ်ႇ မီးႁင်ၵေႃႈ မီးၺၢၼ်ႇမေႃႁူႉ ဢၼ်ၼႆႉလီ ဢၼ်ၼႆႉဢမ်ႇလီ ဢၼ်ၼႆႉထုၵ်ႇ ဢၼ်ၼႆႉဢမ်ႇထုၵ်ႇ တေလႆႈမီးၺၢၼ်ႇႁူႉဢၼ်ၼႆႉ ပိူၼ်ႈၸင်ႇတေႁွင်ႉဝႃႈပဵၼ်ၵူၼ်းၼႆ။ ၵွပ်ႈပိူဝ်ႈၼႆ ၸိူဝ်းသူၶဝ်ဝႃႈ ႁဝ်းမီးပဵၼ်ၵူၼ်းမႃးၼိုင်ႈၸၢတ်ႈ ႁဝ်းမီးၺၢၼ်ႇယဝ်ႉၼႆ ပိူၼ်ႈဝႃႈပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈမၼ်းသုမ်းၼႆ ႁဝ်းယႃႇပေႁႂ်ႈလႆႈသုမ်းၸၢတ်ႈၼႆ ႁဝ်းလူဝ်ႇလႆႈၾၢင်ႉဢေႈ လူဝ်ႇလႆႈႁႃႁဵတ်းၵေႃႉၵူၼ်းမိူၵ်ႈႁႃႉ ၵူၼ်းလီႁႃႉ တေလႆႈႁႃႁဵတ်းၵေႃႉပရၼမ်ႇႁႃႉ ပၼ်ႇတိတႁႃႉ ပၼ်ႇတိတၼႆ ႁဝ်းလူဝ်ႇလႆႈႁဵတ်းၵေႃႉပၼ်ႇတိတ ၵူၼ်းမီးပိင်ႇၺႃႇၼႆ တေလႆႈႁဵတ်းၵေႃႉပိင်ႇၺႃႇဝႃႈၼႆ တေလႆႈႁဵတ်းၵေႃႉႁင်ၵေႃႈ ၵူၺ်းၵႃႈ ယႃႇပေထၢင်ႇၽိတ်းၸိူင်ႉ မုၼ်ၸဝ်ႈပမေႃႇလၢတ်ႈၼၼ်ႉပွၵ်ႈ ၼၼ်ႉ ပိင်ႇၺႃႇၼႆႉ ပေႃးၵႂႃႇဢဝ်တူဝ်ၽိတ်းၵေႃႈ သမ်ႉယၢပ်ႇၵႂႃႇဝႃႈၼႆ ၼႃႇ ႁဵတ်းႁိုဝ်သမ်ႉဢဝ်ၽိတ်းပိင်ႇၺႃႇဝႃႈၼၼ်ႉ လုင်းၵွင်ႉ မၼ်းသမ်ႉတေၵႂႃႇၵႃႈပီယၢဝ်းၶၢဝ်းႁိုင် တေၵႂႃႇမွၵ်ႈ 2 ပီ 3 ပီၵေႃႈလႆႈဝႃႈ ၵႂႃႇႁႂ်ႈမၼ်းသမ်ႉ ဢမ်ႇတမ်းၸႂ်မေးမၼ်း မေးမၼ်းသမ်ႉႁၢင်ႈလီဝႃႈ သမ်ႉတေၵႂႃႇၵႃႈၶၢဝ်းၵႆၼႆ မႃးလွမ်လွမ်ႁဵတ်းၸႂ် မႃးသင်ႇမေးမၼ်း မၼ်းဢမ်ႇတမ်းၸႂ် မေးမၼ်းၵေႃႈႁၢင်ႈလီသေတႃႉ သမ်ႉလုၵ်ႉလိၵ်ႉလုၵ်ႉလၢၵ်ႈ ပဵၼ်ဢၼ်ၼႆႉၵႃႈ ၼေႃႈ သမ်ႉပေႃးႁူႉၽၢႆႇႁူႉလၢႆမၼ်းၸိူင်ႉၼၼ် လုၵ်ႉလိၵ်ႉလုၵ်ႉလၢၵ်ႈဝႆႉ ၽူဝ်မၼ်းၼႃႇ သင်ႇမၼ်းဝႃႈ သူ ႁဝ်းတေဢွၵ်ႇၵႂႃႇၵႃႈပီယၢဝ်းၶၢဝ်းႁိုင် ၵႂႃႇႁႃငိုၼ်းမႃးၼမ်ၼမ် ႁႂ်ႈမႃးလဵင်ႉသူ ႁႂ်ႈမၼ်းၵုမ်ႇတေႃႇၸူဝ်ႈၼႆ။ ႁဝ်းတေၵႂႃႇၼႂ်းမွၵ်ႈ 2 ပီ 3 ပီ ၵူၺ်းၵႃႈသူယူႇလီလီၼႃႇ။ တမ်းၸႂ်လႃႈ ၶိင်းလူင်ဢိူၺ်းၼႆ သူယူႇလီလီ ဢမ်ႇပဵၼ်သင် တမ်းၸႂ်။ ၵမ်းၵမ်းဝႃႈ သူယူႇလီလီၼႃႇ မႄႈဝႃႈ တေလႆႈႁဵတ်းႁိုဝ်ယူႇၼႆဝႃႈ။ ၶိင်းလူင်ဢမ်ႇၸၢင်ႈႁဵတ်းႁိုဝ် တေလႆႈႁဵတ်းႁိုဝ်ယူႇၵေႃႈဝႃႈ ယူႇၶႅမ်ႉၶႅမ်ႉလႅပ်ႈလႅပ်ႈၼၼ်ႉၼႃႇ ႁႂ်ႈမၼ်းႁၢင်ႈလီတႃၼၼ်ႉၼႃႇ။ ႁဝ်းတေယူႇလႆႈတမ်းၸႂ်လႃႈ ဝႃႈၼႆ။ ၵမ်းၼႆႉ ၽူဝ်မၼ်းၸမ်တေဢွၵ်ႇႁိူၼ်းၵႂႃႇ သမ်ႉမႃးသင်ႇဝႃႈၸိူင်ႉႁိုဝ်ၼႆ သင်ႇဝႃႈ ဢိူဝ်ႈ သူ ယူႇၸွမ်းပိင်ႇၺႃႇၼႃႇ ၼႆဝႃႈၼႆ။ ၸႂ်ယူႇၸွမ်းသင်ၵေႃႈ သင်မၼ်းၵႂႃႇ မၼ်းၵေႃႈၵႂၢင်ႈၸႂ်ႁဵတ်းႁိုဝ်ၼႆ။ ၽူဝ်ၵဝ်ၼႆႉ သမ်ႉသင်ႇဝႃႈ ႁႂ်ႈၵဝ်ယူႇၸွမ်းပိင်ႇၺႃႇၼႆ ႁႂ်ႈမၼ်းမီးသတိႁေ ပိင်ႇၺႃႇႁႂ်ႈၼၼ်ႉၵွၼ်ႇၼေႃႈ။ ႁႂ်ႈမၼ်းသတိတူဝ်မၼ်းသေႇသေႇ ပိင်ႇၺႃႇ ပိင်ႇၺႃႇၼႆႉ မၼ်းသမ်ႉဢမ်ႇႁူႉၸၵ်းတေလႆႈႁဵတ်းႁိုဝ်ယူႇ ဝႃႈၼႆၼႃႇ။ ၽူဝ်မၼ်းဢွၵ်ႇႁိူၼ်းၵႂႃႇ သမ်ႉမီးမၼ်းၵေႃႉလဵဝ်ဝႆႉ မၼ်းၵေႃႈဢမ်ႇၸၢင်ႈဝႃႈႁိုဝ် လွမ်တူၺ်းၸွမ်းႁိမ်းႁိူၼ်းမၼ်းၼၼ်ႉ သမ်ႉမီးသင်ႇထၢၵ်ႈပၢင်းဢႃႈ ၸိုင်သမ်ႉဝႃႈသင်ႇပိင်ႇၺႃႇ ဝႃႈၼႆၼႃႇ။ တေယူႇၵႃႈႁိူၼ်းၵေႃႉလဵဝ် ဢမ်ႇႁတ်းယူႇၵေႃႈမႆႈၼႃႇ။ ဢိူဝ်ႈ ၽူဝ်ၵေႃႈသမ်ႉသင်ႇဝႆႉ ႁႂ်ႈယူႇၸွမ်းပိင်ႇၺႃႇ ဝႃႈၼႆ မႂ်းၼႆ ဝႃႈၼႆၼႃႇ။ ဢမ်ႇၸၢင်ႈႁဵတ်းလႄႈ ၵႂႃႇႁွင်ႉသင်ႇထၢၵ်ႈမႃးယူႇၸွမ်းမၼ်း။ ဢိူဝ်ႈ ၽူဝ်ႁဝ်းသင်ႇဝႆႉ ဢိူဝ်ႈ ဢမ်ႇၸၢင်ႈႁဵတ်းလႄႈ ပီႈပိင်ႇၺႃႇ ဢိူဝ်ႈ ပီႈသင်ႇပိင်ႇၺႃႇ ဢိူဝ်ႈ ၼႆၼေႃႈ မႃးယူႇၸွမ်းႁဝ်းဝႃႈ ၽူဝ်ႁဝ်းပၼ်ဢၶႂၢင်ႉ ဢိူဝ်ႈ ၼႆဝႃႈ။ ပိင်ႇၺႃႇၵေႃႈယူႇၸွမ်းမႃးယဝ်ႉၼႆၼႃႇ မၼ်းၵေႃႈယူႇၸွမ်းပိင်ႇၺႃႇ။ ၽူဝ်ၵေႃႈၵႂႃႇၵႃႉလႆႈ 3 ပီဝႃႈၵေႃႈ လၢႆလၢႆပီ 3 ပီ ၽိူဝ်ႇလႆႈငိုၼ်းၼႆႉ ပွၵ်ႈမႃးယဝ်ႉၼႆ မႄႈဢၼ်ႁၢင်ႈလီ ဢၼ်လိူတ်ႈထိူဝ်ႉဢိတ်းၼၼ်ႉၼႃႇ ၽိူဝ်ႇၽူဝ်ပွၵ်ႈမႃးၼႆႉ မီးလုၵ်ႈဢွၼ်ႇၵေႃႉႁေ ပၢႆပုမ်ၼိုင်ႈဝႃႈၼႆၼႃႇ။ မီးလုၵ်ႈဢွၼ်ႇလၢႆၵေႃႉ သမ်ႉပၢႆၵႃႈႁိုဝ်။ မီးလုၵ်ႈဢွၼ်ႇၵေႃႉပၢႆပုမ်ၼႆႉ ယူႇၸွမ်းပိင်ႇၺႃႇဝႃႈၼႆၼႃႇ။ ဢိူဝ်ႈ ၽိူဝ်ႇၽူဝ်မႃးထၢမ်ႁဵတ်းႁိုဝ် သူသမ်ႉပဵၼ်ၼႆလႃႇၼႆ ဢိူဝ်ႈ ၶွင်သူၸႂ်ႉႁဝ်းယူႇၸွမ်းပိင်ႇၺႃႇၼႆၼႃႇၼႆ။ ၼႆႉ ႁဝ်း ၼႆႉ ယေႃးၵီႇၶဝ်ၵေႃႈ ယႃႇပေၵဵပ်းပိင်ႇၺႃႇၽိတ်းၼႆၼႃႇ။ ၼႆႉ ပေႃးႁဵတ်းၵေႃႉပိင်ႇၺႃႇၽိတ်းၵေႃႈ ဢမ်ႇလႆႈၵေႃႈၼႆၼေႃႈ။ ဢိူဝ်ႈ ပၼ်ႇတိတႃႉ ဢၼ်ဝႃႈၼၼ်ႉၼႆႉ ၵူၼ်းၸိူင်ႉႁိုဝ် ပိူၼ်ႈၸင်ႇတေႁွင်ႉဝႃႈ ပၼ်ႇတိတႃႉ၊ ၵူၼ်းၸိူင်ႉႁိုဝ် ပိူၼ်ႈၸင်ႇႁွင်ႉဝႃႈ ၵူၼ်းမိူၵ်ႈမႂ်ႈ ဢမ်ႇၸိုဝ်ႈဢမ်ႇၸႂ်ႈၼႆ။ ၵႃႈၼႆႉ ႁဝ်းသမ်ႉလူဝ်ႇႁူႉတီႈပွင်ႇမၼ်း။ ၵမ်းၼႆႉ တႃႇတေဝႃႈပဵၼ်ၵူၼ်းလၵ်းလႅမ် ၵူၼ်းမီးပိင်ႇၺႃႇ ၵူၼ်းၵျႃႉ ဢၼ်ဝႃႈၼၼ်ႉ ဢၼ်ဝႃႈၵူၼ်းပၼ်ႇတိတႃႉ ႁဝ်းဝႃႈၼႆႉ ပဵၼ်ၵူၼ်းလႅတ်း ၵူၼ်းႁူႉ ၵူၼ်းႁၼ် ဢၼ်ဝႃႈၼၼ်ႉ ၵူၼ်းၶႅၼ်ႇ ၵူၼ်းၵတ်ႉၼႆႉ ႁွင်ႉဝႃႈပၼ်ႇတိတႃႉၼႆ။ ၶေႃႈၵႂၢမ်းပႃႇလိၼိုင်ႈၶေႃႈၼႆႉ တႃႇတေမႃးပိုတ်ႇတီႈပွင်ႇမၼ်း ႁႂ်ႈမၼ်းၸပ်းၸပ်းၼႆႉ မၼ်းယၢပ်ႇၼႃႇ။ ၽြႃးပဵၼ်ၸဝ်ႈဝႃႈလႄႈ ပၼ်ႇတိတႃႉၼႆႉ ၸႂ်ႈယဝ်ႉ။ ၵမ်ႈၽွင်ႈဝႃႈပဵၼ်ၵူၼ်းလၵ်းလႅမ် ၵမ်ႈၽွင်ႈဝႃႈပဵၼ်ၵူၼ်းႁူႉၶေႃႈ ၵမ်ႈၽွင်ႈဝႃႈပဵၼ်ၵူၼ်းလီၼႆႉ ဢၼ်လႂ်ၵေႃႈ မၼ်းပဵၼ်မႅၼ်ႈတႄႉတႄႉ။ ဢၼ်မႅၼ်ႈသေပိူၼ်ႈၼႆႉ ႁွင်ႉဝႃႈပၼ်ႇတိတႃႉၼၼ်ႉၼႃႇၼႃႇ။ မႅၼ်ႈသေပိူၼ်ႈၼႆႉ ပဵၼ်ပၼ်ႇတိတႃႉ။ ၵူၼ်းၸိူင်ႉႁိုဝ် ႁဝ်းၸင်ႇတေလႆႈႁွင်ႉဝႃႈပဵၼ်ၵူၼ်းပၼ်ႇတိတႃႉ ၵူၼ်းလၵ်းလႅမ်သႅမ်ၵႃႈ မေႃႁူႉၼႃႈႁူႉလင်ၼႆ။ ၵေႃႉၼိုင်ႈလႄႈၵေႃႉၼိုင်ႈ ဢဝ်ၼႆၵေႃႈ မၼ်းဢမ်ႇမိူၼ်ၵၼ်။ ၵမ်ႈၽွင်ႈသမ်ႉတေဝႃႈ ဢိူဝ်ႈ ပေႃးၵႂႃႇလႆႈၶူးလႆႈၸုမ်ႈ လႆႈပွႆႉလူင်းမႃးၼၼ်ႉ ပိူၼ်ႈၸင်ႇတေႁွင်ႉ ၵူၼ်းမီးပိင်ႇၺႃႇ ၸင်ႇတေႁွင်ႉဝႃႈ ပၼ်ႇတိတႃႉၼႆ။ ဢိူဝ်ႈ ၵမ်ႈၽွင်ႈဝႃႈၸိူင်ႉၼႆ။ ၵမ်ႈၽွင်ႈဝႃႈ ဢေႈ မေႃလိၵ်ႈမႃးၵေႃႈ ပေႃးဢမ်ႇထွမ်ႇၵႂၢမ်းဢုမ်ႈမႄႈၼႆ မၼ်းၵေႃႈၸႂ်ႈဝႃႈ ၵူၼ်းလၵ်းလႅမ် ၵူၼ်းႁူႉၶေႃႈႁင် ၸွင်ႇတေလႆႈဝႃႈ။ သမ်ႉၵႂႃႇလႆႈပွႆႉလႆႈၶူးမႃးႁေ သမ်ႉဢမ်ႇထွမ်ႇၵႂၢမ်းဢုမ်ႈမႄႈၼႆ ၼႆသမ်ႉဢမ်ႇႁွင်ႉလႆႈဝႃႈ ၵူၼ်းလၵ်းလႅမ် ၸွင်ႇတေႁွင်ႉလႆႈ ဢမ်ႇႁွင်ႉလႆႈ။ ပေႃးပဵၼ်ၶႄႇ ၶဝ်သမ်ႉတေဝႃႈၸိူင်ႉႁိုဝ်ၼႆ ၶႄႇၼႆႉသမ်ႉဝႃႈ ပေႃးဝႃႈမီးလုၵ်ႈမီးလၢင်းမႃး လူဝ်ႇလႆႈမေႃႁႃငိုၼ်းၶႅၼ်ႇၶႅၼ်ႇ ၶဝ်ၸင်ႇတေဝႃႈပဵၼ်လုၵ်ႈလီလၢင်းမၢၼ်ႇ ၸင်ႇဝႃႈပဵၼ်ၵူၼ်းမီး ၸင်ႇဝႃႈပဵၼ်ၵူၼ်းၵတ်ႉၶႅၼ်ႇၼႆ။ ၶႄႇၼႆႉ ၶဝ်ဝႃႈၸိူင်ႉၼၼ်ၼေႃႈ။ မိူဝ်ႈလႂ်ႁႃငိုၼ်းလႆႈမႃးၼမ်ၼမ် မႃးလဵင်ႉဢူႈမႄႈ ၼႆႉပဵၼ်လုၵ်ႈလီလုၵ်ႈၵျႃႉယဝ်ႉၼႆ ၸွင်ႇဝႃႈဢမ်ႇဝႃႈ။ ဢိူဝ်ႈ လႆႈဝႃႈပဵၼ်လုၵ်ႈထွမ်ႇသူပ်းဢဝ်ၵႂၢမ်းပေႃႈမႄႈယဝ်ႉ ၶဝ်ဝႃႈၸိူင်ႉၼႆ။ ဢိူဝ်ႈ ၶႄႇၼႆႉ ၶဝ်ဝႃႈ ပေႃးထွမ်ႇသူပ်းဢဝ်ၵႂၢမ်းဢူႈမႄႈၼႆ လႆႈဝႃႈပဵၼ်ၵူၼ်းၵျႃႉ ပဵၼ်ၵူၼ်းပၼ်ႇတိတႃႉယဝ်ႉၼႆ။ ၵူၺ်းၵႃႈ ဢၼ်ၼႆႉသမ်ႉၸွင်ႇမႅၼ်ႈၵူႈတီႈၼႆ သမ်ႉဢမ်ႇမႅၼ်ႈ။ ပေႃးဢမ်ႇထွမ်ႇသူပ်းဢဝ်ၵႂၢမ်းပေႃႈမႄႈၼႆ တေလႆႈဝႃႈပဵၼ်ၵူၼ်းၵျႃႉၼႆဢႃႈ။ ၵမ်းၼႆႉ ႁဝ်းမႃးတူၺ်း ၼေႃႇၶမ်းၽြႃးပဵၼ်ၸဝ်ႈ ၸဝ်ႈသိတ်ႉထၢတ်ႈၼႆႉ ဢူႈမၼ်းဝႃႈတီႈမၼ်းၼႆႉ မႂ်းယႃႇပေပၢႆႈၼႃႈ၊ ယႃႇပေၵႂႃႇႁဵတ်းရႁၢၼ်း၊ ယႃႇပေတေႃးထၢၵ်ႈ၊ ႁဵတ်းပၼ်ႁူဝ်ႉလူင် သုင်သုင်ႁေ ၽၵ်းတူလူင်ၵေႃႈ ပေႃးၵူၼ်း 1000 မႃးၽုၺ်ႇၼႆ ၸင်ႇတေတေႃႇတႄႉၼိုင်ႈဢွတ်ႇၼႆ လွႆးလွႆးၵႂႃႇၼႆ ပိၵ်ႉၽၵ်းတူဝႆႉ။ ၼေႃႇၶမ်းၽြႃးပဵၼ်ၸဝ်ႈ ၸဝ်ႈသိတ်ႉထၢတ်ႈၼႆႉ မၼ်းပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၼႆႉ ၵႂႃႇယူႇၼႂ်းထိူၼ်ႇ ၵႂႃႇႁဵတ်းရႁၢၼ်းပႅတ်ႈၼႆ မၼ်းထွမ်ႇၵႂၢမ်းဢူႈမႄႈမၼ်းလူး။ ၸွင်ႇထွမ်ႇႁိုဝ်။ ၵူၺ်းၼႆ ၽြႃးပဵၼ်ၸဝ်ႈႁဝ်းၼႆႉ လႆႈဝႃႈပဵၼ်ၵူၼ်းမိူၵ်ႈၼႆၼႃႇ။ ဢိူဝ်ႈ မႅၼ်ႈၵူၺ်းၼႃႇ။ ဢၼ်ၵူၼ်းမိူင်းၶူင်းၵၢင်တႅပ်းတတ်းဝႃႈၼႆႉ ဢဝ်ပဵၼ်ပၼ်ႇတိတႃႉၼေႃႈ ၼၼ်ႉ ဢမ်ႇမႅၼ်ႈသေဢၼ်။ ၵမ်ႈၽွင်ႈၵေႃႈ မေႃႁဵတ်းၶွမ်ႇပိဝ်ႇတႃႇ ႁႂ်ႈမေႃမႃးၵူႈမဵဝ်းၵူႈမဵဝ်း ဢၼ်ၼၼ်ႉဢေႃႈ ပဵၼ်ပၼ်ႇတိတႃႉၼႆ ဢမ်ႇၸႂ်ႈဝႃႈၵေႃႈ မၼ်းၶဝ်ႈ မၼ်းမႅၼ်ႈၵူႈတီႈ။ ၵွပ်ႈပိူဝ်ႈၸိူင်ႉႁိုဝ် ၵွပ်ႈပိူဝ်ႈသင် မၼ်းမႅၼ်ႈၵူႈတီႈၼႆ ၵွပ်ႈပိူဝ်ႈ ဢၼ်ၵူၼ်းမိူင်းၶူင်းၵၢင် ဢဝ်ၺၢၼ်ႇၽႂ်ၺၢၼ်ႇမၼ်းႁေ တႅပ်းတတ်းဢဝ်ႁင်းၽႂ်ႁင်းမၼ်းၼၼ်ႉ တီႈလႂ်တီႈၼၼ်ႈ ဢွၵ်းလွင်းလႂ်ဢွင်ႈလွင်းၼၼ်ႉၼႆ မၼ်း ဢမ်ႇၵႂႃႇမႅၼ်ႈ ၵူႈၶိင်ႇၵူႈၶၢဝ်း ၵူႈယၢမ်း ၵူႈဢွင်ႈ ၵူႈတီႈ ၵူႈၵိဝ်ႇ ၵူႈငွၼ်ႈၼႆႉ မၼ်းဢမ်ႇၵႂႃႇမႅၼ်ႈ။ ၵွပ်ႈပိူဝ်ႈၸိူင်ႉၼႆ မၼ်းဢမ်ႇၸႂ်ႈသဵတ်ႈၸႃႇ။ မၼ်းဢမ်ႇၸႂ်ႈသင်ၵေႃႈ မၼ်းဢမ်ႇၸႂ်ႈသဵတ်ႈၸႃႇ။ ဢၼ်တြႃးၽြႃးပဵၼ်ၸဝ်ႈၼႆႉ မၼ်းပဵၼ်သဵတ်ႈၸႃႇ။ မႅၼ်ႈၵူႈတီႈ မႅၼ်ႈၵူႈၶိင်ႇ မႅၼ်ႈၵူႈၶၢဝ်း မႅၼ်ႈၵူႈယၢမ်း။ ႁေႃးမႃး မိူဝ်ႈပူၼ်ႉမႃး 2500 ပီၼၼ်ႉၵေႃႈ ႁႃမႅၼ်ႈၼႆ။ ၸႃႉ တေႃႇထိုင်ဝၼ်းမိူဝ်ႈၼႆႉၵေႃႈမႅၼ်ႈ တေႃႇထိုင်မိူဝ်းၼႃႈၵေႃႈမႅၼ်ႈ။ ၸွင်ႇမႅၼ်ႈ မႅၼ်ႈ။ ၸင်ႇဝႃႈ ၵႂၢမ်းၵူၼ်းမိူဝ်ႈၵွၼ်ႇၶဝ်ၼႆႉ ၶဝ်ဝႃႈမႃးၼၼ်ႉ မၢင်ပၢၼ်ၼႆႉမႅၼ်ႈ မၢင်ပၢၼ်ၼႆႉမႅၼ်ႈလူး။ ၸွင်ႇမႅၼ်ႈႁိုဝ်။ မႅၼ်ႈ။ မိူၼ်ၼင်ႇႁဝ်းတူၺ်းၵူၼ်း သိပ်ႉပၼ်ႇပိၺ်ႇၺႃႇၶဝ်ၼၼ်ႉလႄႈ ၶဝ်ဝႃႈ မိူၼ်ၸိူင်ႉ ၼိဝ်ႇတၼ်ႇ ႁဝ်းဝႃႈၼႆ ၼိဝ်ႇတၼ်ႇ ၾိသိၵ်ႉၼႆႉ မၼ်းဝႃႈမႃးၶေႃႈၼိုင်ႈ မိူၼ်ၼင်ႇဝႃႈ မၢၵ်ႇပေႃႇလုင်းလုၵ်ႈ မၢၵ်ႇၶီႈလုင်းလုၵ်ႈၼႆႉ မၢၵ်ႇၼင်လုၵ်ႈၼႆႉ တမ်းဝႆႉႁဵတ်းၼႆၼႆႉ မိူဝ်ႈလႂ်ႁဝ်းဢဝ် ဢၼ်ၼိုင်ႈဢၼ်ၼႆႉၼႆဝႃႇ ႁၢင်ႈၽၢင်ၼိုင်ႈဢၼ်ၼိုင်ႈဢၼ်ၼႆႉ ဢၼ်ၵိုတ်းဝႆႉယူႇၼႆႉ ပဵၼ်တၢင်းႁိုင်ဝႃႇ၊ ဢၼ်ၶၢႆႉယူႇၼၼ်ႉ ပဵၼ်ၼိုင်ႈၵႅပ်ႉၼိုင်ႈၵမ်းၵူၺ်းဝႃႇ။ ဢၼ်ၵိုတ်းဝႆႉၼၼ်ႉ ၵိုတ်းဝႆႉႁိုင်ႁိုင် ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၶၢႆႉၼိုင်ႈၼိုင်ႈၼႆႉ ပဵၼ်ၼိုင်ႈၵႅပ်ႉၼိုင်ႈၵမ်းၵူၺ်း၊ ပေႃးႁႅင်းမၼ်းမူတ်းၵေႃႈ မၼ်းၵိုတ်းၵႂႃႇယဝ်ႉၼႆ။ ၼိဝ်ႇတၼ်ႇၼႆႉ ဝႃႈၸိူင်ႉၼႆၼေႃႈ။ ႁဝ်းဢဝ်ပေႃႇလူင်းသိုင်ႇၽႃ ၸွမ်းၼင်ႇႁႅင်းမၼ်းမီးၼၼ်ႉ မၼ်းၶိုၼ်းထိပ်ႇမႃးၽၢႆႇၼႂ်းၵူၺ်းၼႆ မၼ်းၸၢင်ႈၵိုတ်းၵႂႃႇ။ ၼိဝ်ႇတၼ်ႇၼႆႉ ဝႃႈၸိူင်ႉၼႆ ပိူၼ်ႈဢွၼ်ၵၼ်ႁပ်ႉၶၢမ်ႇဢဝ် မႅၼ်ႈဢေႃႈ၊ ဢၼ်ၼိဝ်ႇတၼ်ႇဝႃႈၼႆႉ မႅၼ်ႈမူတ်းဢေႃႈၼႆ ဢွၼ်ၵၼ်ႁပ်ႉမႃး။ ၵူၺ်းၵႃႈ ဢမ်ႇတၼ်းႁိုင်သင်၊ ဢၼ်သမ်ႉမႃးၽၢႆႇလင်မၼ်း သမ်ႉပဵၼ်ၽႂ်မႃးၼႆ ၵူၼ်းသိပ်ႉပၼ်ႇပိၺ်ႇၺႃႇၵေႃႉၼိုင်ႈ ဢၢႆႇသတၢႆႇၼႆႉ သမ်ႉမႃးထႅင်ႈၵမ်းၼႆႉ။ ဢၢႆႇသတၢႆႇၼႆႉ သမ်ႉဝႃႈၸိူင်ႉႁိုဝ်ၼႆ မၼ်းသမ်ႉပဵၼ် ၵူၼ်းမီးပိၺ်ႇၺႃႇ မၼ်းသမ်ႉယႂ်ႇသေ ၼိဝ်ႇတၼ်ႇၼႆႉ မၼ်းသမ်ႉႁၼ်ၵႂၢင်ႈသေၼၼ်ႉ မၼ်းသမ်ႉတူၺ်းၼိူဝ်ၵမ်ႇၽႃႇၼႆႉၵူၺ်း၊ မၼ်းသမ်ႉတူၺ်းတင်းသၸ်ႉၸဝႃႇလ။ ဢေႃႈ ၼိူဝ်သၸ်ႉၸဝႃႇလၼႆႉ မၼ်းဢဝ်မၢၼ်ႇပျွင်းမၼ်းၼႆႉတူၺ်း၊ ဢဝ်ၺၢၼ်ႇမၼ်းၼႆႉတူၺ်း။ လိူၼ်လၢဝ်ၵၢင်ႁၢဝ်ၼႆႉ ၶၢတ်ႇၸိူင်ႉၼႆ မၼ်းၶၢႆႉၵမ်ႇၽႃႇၸိူင်ႉၼႆ မၼ်းပၼ်ႇ မၼ်းၶၢႆႉ မၼ်းႁၼ်ထိုင်ၸိူင်ႉၼၼ်ၼႆႉ။ ၵွပ်ႈပိူဝ်ႈၼၼ် မၼ်းၸင်ႇဝႃႈ ဢၼ်ၼိဝ်ႇတၼ်ႇဝႃႈၼၼ်ႉ ပေႃးဢဝ်သၸ်ႉၸဝႃႇလဝႃႈၼႆတႄႉ မၼ်းမႅၼ်ႈၼႆ။ ၵွပ်ႈယွၼ်ႉပိူဝ်ႈသင်ၼႆ ၵုၼ်ၵမ်ႇၽႃႇၼႆႉၵေႃႈ မၼ်းၶၢႆႉ မၼ်းပၼ်ႇၸွမ်းလူမ်းမူတ်းလူၺ်ႈလႄႈ ၼိဝ်ႇတၼ်ႇၼႆႉဝႃႈဝႆႉ ဢၼ်ၼိမ်ၼႆႉ ၼိမ်ဝႆႉၼမ်ၼမ်ႁေ ဢၼ်ၶၢႆႉၼႆႉၶၢႆႉဢိတ်း။ ဢၢႆႇသတၢႆႇၼႆႉ သမ်ႉဝႃႈၸိူင်ႉႁိုဝ် ဢမ်ႇၸႂ်ႈ၊ ဢၼ်ၶၢႆႉၼႆႉၶၢႆႉသေႇသေႇ ဢၼ်ၼိမ်ၼႆႉတႄႉ ဢမ်ႇၼႃႇလီမီး ဝႃႈၸိူင်ႉၼႆၵေႃႈမႅၼ်ႈ။ ပေႃးဢဝ်သွင်ဢၼ်ၼႆႉမႃးတူၺ်းၼႆ ဢၢႆႇသတၢႆႇၼႆႉ မၢၼ်ႇႁဵၼ်းၼိဝ်ႇတၼ်ႇၼႃႇ ၸွင်ႇမၢၼ်ႇၼႃႇ ဢမ်ႇမၢၼ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ၵူၼ်းမိူင်းၶူင်းၵၢင်လႄႈသင် ၽီသၢင်လႄႈသင် ႁၼ်မႃး ႁဵၼ်းမႃးလၢတ်ႈဝႃႈ ဢၼ်ၼႆႉၶႅမ်ႉၼႆယဝ်ႉ ၸိုဝ်ႈၸႂ်ႈၼႆယဝ်ႉ ဢၼ်ဝႃႈၼၼ်ႉၼႆ မၼ်း မၼ်ႈၵိုမ်းႁိုင်။ ဢၢႆႇသတၢႆႇဝႃႈဝႆႉၸိူင်ႉၼႆသေတႃႉၵေႃႈ ပေႃးဝႃႈၵူၼ်းဢၼ်ၶႅၼ်ႇသေမၼ်းၵေႃႉၼိုင်ႈ သမ်ႉမႃးတၢင်ႇလၢတ်ႈထႅင်ႈမဵဝ်းၼိုင်ႈၼႆ ဢၼ်ဢၢႆႇသတၢႆႇဝႃႈၼႆႉၵေႃႈ တေလူႉလႅဝ်ၵႂႃႇ မၼ်ႈၵိုမ်းၼႆ။ ဢၼ်ၽြႃးပဵၼ်ၸဝ်ႈဝႃႈတႄႉၵေႃႈ ဢမ်ႇၸႂ်ႈ သၸ်ႉၸႃႇတြႃးဢၼ်ဝႃႈၼႆႉ ႁေႃးမႃး ၸဵမ်မိူဝ်ႈ 2500 ပီၼႆၵေႃႈ မၢၼ်ႇမႅၼ်ႈၼႃႇ။ တေႃႇထိုင်တီႈလဵဝ်ၼႆၵေႃႈ တိုၵ်ႉမၢၼ်ႇမႅၼ်ႈယူႇ၊ မိူဝ်းၼႃႈၼႆၵေႃႈ တိုၵ်ႉတေသိုပ်ႇမၢၼ်ႇမႅၼ်ႈ။ ဢၼ်ၽြႃးပဵၼ်ၸဝ်ႈႁေႃးဝႃႈ ပေႃးၵႂႃႇႁဵတ်းၵေႃႉ ပၼ်ႇတိတႃႉၼႆ ၼႆႉပဵၼ်မင်ႇၵလႃႇလီ ၶိုၼ်ႈယႂ်ႇမႂ်ႇသုင်ယဝ်ႉၼႆ မႅၼ်ႈၵူႈၶိင်ႇၵူႈၶၢဝ်းၼႆ ၸွင်ႇမႅၼ်ႈႁိုဝ်။ ပုၼ်ႈတႃႇၵလႃးၵူၺ်းႁႃႉ မႅၼ်ႈၼႆ ဢမ်ႇၸႂ်ႈ။ ပုၼ်ႈတႃႇၶႄႇၵေႃႈမႅၼ်ႈ၊ ပုၼ်ႈတႃႇတႆးၵေႃႈမႅၼ်ႈ၊ ပုၼ်ႈတႃႇသတ်းၵေႃႈမႅၼ်ႈ၊ ပုၼ်ႈတႃႇၵူၼ်းၵေႃႈမႅၼ်ႈ၊ ပုၼ်ႈတႃႇၽီၵေႃႈ ၸွင်ႇတေမႅၼ်ႈ။ မႅၼ်ႈဢိူဝ်ႈ။ ဢၼ်ၼႆႉၼႆႉ တြႃးသဵတ်ႈၸႃႇၼႆႉ မၼ်းပဵၼ်ၸိူင်ႉၼႆၼေႃႈ။ တြႃးၽြႃးပဵၼ်ၸဝ်ႈၼႆႉ မၼ်းမီးတီႈၸိမ် မီးတီႈထဵင် မီးတီႈထွၼ် ဝႃႈၼေႃႈ။ ၶေႃႈၵႂၢမ်းၽြႃးပဵၼ်ၸဝ်ႈဝႃႈၼႆႉ ဢၼ်ၼႆႉ ႁဵတ်းၵေႃႉၵူၼ်းလီၼႆႉ ႁဵတ်းၵေႃႉပၼ်ႇတိတႃႉ ဢၼ်ဝႃႈၼၼ်ႉၼႆႉ ပဵၼ်မင်ႇၵလႃႇ ဢၼ်ဝႃႈၼႆႉ ၵႃႈၵူၼ်းလီမူတ်းမူတ်း ၵႃႈဢမ်ႇပဵၼ်မင်ႇၵလႃႇသေၼႆ တိုၼ်းဝႃႈ မီးတီႈထဵင်သေဢိတ်း ၸွင်ႇတေထဵင်လႆႈ ထဵင်လႆႈ။ ၸင်ႇဝႃႈ ပေႃးႁဵတ်းၵေႃႉၵူၼ်းလီ ႁွတ်ႈမိူင်းၽီၼိပ်ႉပၢၼ်ႇ ဢၼ်ဝႃႈၼၼ်ႉၼႆႉ ႁဝ်းလူဝ်ႇဢွၼ်ၵၼ်ၶတ်းၸႂ် လိူၵ်ႈႁဵတ်းၵေႃႉၵူၼ်းလီ။ မိူၼ်ၼင်ႇၵူၼ်းၼိုင်ႈၵေႃႉ ၸဝ်ႈလၢတ်ႈၵႂႃႇ ဢင်ႇၵုလိမႃႇလ မၼ်းႁၢႆႉမႃးတေႃႇၸူဝ်ႈၼႆႉ မႃးႁဵတ်းၵေႃႉၽြႃးပဵၼ်ၸဝ်ႈ ဢၼ်ပဵၼ်ၵူၼ်းလီၼၼ်ႉ ၼိုင်ႈၵႅပ်ႉၵူၺ်းၼႆၵေႃႈ မၼ်းမီးၽွၼ်းလီၵႂႃႇ လႆႈပဵၼ်ရႁၼ်းတႃႇၵႂႃႇၼႆ ၽွၼ်းလီမၼ်းၸွင်ႇမီး ဢမ်ႇမီး။ မင်ႇၵလႃႇမၼ်းၸွင်ႇယႂ်ႇ ဢမ်ႇယႂ်ႇ။ ယႂ်ႇ။ သမ်ႉမီးထႅင်ႈၵေႃႉၼိုင်ႈ ၼႂ်းၸႃႇတၵ ဢပၼ်ႇၼၵၸၢတ်ႈ ႁဝ်းႁေႃးၵႂႃႇမိူဝ်ႈဝႃးၼၼ်ႉၼႆႉ ၸိူဝ်းပဵၼ်ၸဝ်ႈလေႃႉ 500 ဢၼ်လႆႈၸွမ်းလင်ၼေႃႇၶမ်းၽြႃးပဵၼ်ၸဝ်ႈၼၼ်ႉၼႆႉ ၵွပ်ႈပိူဝ်ႈပဵၼ်ၵူၼ်းပၼ်ႇတိတလႄႈ ၼေႃႇၶမ်းၽြႃးပဵၼ်ၸဝ်ႈၼႆႉ ပဵၼ်ၵူၼ်းပၼ်ႇတိတလႄႈၼႆ ၸိူဝ်းၶဝ်ၸိူဝ်းၼၼ်ႉၼႆႉ ၶဝ်ၵႂႃႇၵႃႉၸွမ်းၼေႃႇၶမ်းၽြႃးပဵၼ်ၸဝ်ႈၼႆႉ ၶဝ်မီးၼမ်ႉတွၼ်းၽွၼ်းလီ ၸွင်ႇမီး ဢမ်ႇမီး။ ပေႃးမီးၼမ်ႉတွၼ်းၽွၼ်းလီ ၶိုၼ်ႈယႂ်ႇမႂ်ႇသုင်ၼၼ်ႉၼႆႉ ၼႆႉပဵၼ်မင်ႇၵလႃႇ။ ယွၼ်ႉပိူဝ်ႈသင်လႄႈ ပဵၼ်မင်ႇၵလႃႇၼႆ ယွၼ်ႉပိူဝ်ႈၶဝ်ႁဵတ်းၵေႃႉၺႃးပၼ်ႇတိတႃႉ၊ ၶဝ်ႁဵတ်းၵေႃႉၺႃးၵေႃႈ ႁဵတ်းၵေႃႉၺႃးပၼ်ႇတိတႃႉ။ ၼႆၵေႃႈ ၸိူဝ်းသူၵေႃႈ ႁဝ်းႁႃးၼႆ ႁဝ်းတေလႆႈႁဵတ်းၵေႃႉသင်ၼႆ တေလႆႈႁဵတ်းၵေႃႉပၼ်ႇတိတႃႉ ဝႃႈၵေႃႈမႅၼ်ႈ။ တေလႆႈႁဵတ်းၵေႃႈႁႃႉ ယႃႇပေၵႂႃႇဢဝ်သၢင်ႇပၼ်ႇတိၼႃႇ ၵေႃႈမႅၼ်ႈၼႃႇ။ ဢဝ်ႁဵတ်းၸိူင်ႉပိင်ႇၺႃႇ ဢႃႈ ၸဝ်ႈသုၶမ်းမႃး လူဝ်ႇႁဵတ်းၵေႃႉပၼ်ႇတိတဝႃႈ ႁဵတ်းၼႆ ၵႂႃႇႁႃသၢင်ႇပၼ်ႇတိတလႆႈ။ ၵေႃႈမိူၼ်ၸိူင်ႉပိင်ႇၺႃႇၼၼ်ႉၼႃႇ ဢဝ်ပိင်ႇၺႃႇၽိတ်းၼၼ်ႉၼႆၵေႃႈ ယႃႇပေဢဝ်ပၼ်ႇတိတၽိတ်း ၸဝ်ႈလွမ်ပၼ်သတိဝႆႉၵၼ်ၼႆၼႃႇ။ ၵမ်းယေႃးၵီႇၶဝ် ပေႃးမိူဝ်းႁိူၼ်းၼႃႇ ၸဝ်ႈသုၶမ်းဝႃႈ လူဝ်ႇႁဵတ်းၵေႃႉပၼ်ႇတိတဝႃႈ ႁဵတ်းၼႆၵေႃႈ ႁႃပၼ်ႇတိလႆႈ။ ပျႃႉသၼႃႇ သုၵ်ႉယုင်ႈမူတ်းယဝ်ႉၵမ်း။ တႄႉႁဝ်းလူဝ်ႇလႆႈယူႇၸွမ်းပၼ်ႇတိတၼၼ်ႉ။ ပေႃးဝႃႈႁဝ်းႁဵတ်းၵေႃႉၵူၼ်းမီးပိင်ႇၺႃႇ ဢၼ်ပဵၼ်ပၼ်ႇတိတၼၼ်ႉၼႆ ႁဝ်းၵေႃႈလႆႈႁွတ်ႈထိုင်မိူင်းၽီၼိပ်ႉပၢၼ်ႇၼႆ။ ၼႆႉ လၵ်းထၢၼ်သၢၵ်ႈသေႇ သႃႇတၵမၼ်းၵေႃႈမီး မိူၼ်ၼင်ႇ လုင်းၵေႃႉၼိုင်ႈ ၸိုဝ်ႈမၼ်းႁွင်ႉဝႃႈ တမ်ႇပတထိၵ။ ၸိုဝ်ႈမၼ်းဝႃႈႁိုဝ်ၵေႃႈ တမ်ႇပတထိၵၼႆႉ မၼ်းၵႂႃႇၼႂ်းထိူၼ်ႇပွၵ်ႈၼိုင်ႈဢေႈ ၸူးၵႂႃႇၺႃးႁၢင်ႈၼႆ ၵႂႃႇၺႃးၸူၼ် 500 ၵႂႃႇၺႃးၸူၼ်ၸုမ်းၼိုင်ႈဢႃႈ ၸူၼ်မႃး ၸူၼ်မၼ်းၼႃႇ ၵိုတ်း ၸူၼ်မႃးႁိုတ်ႉပၼ်မၼ်း ၵိုတ်း ၸူၼ်မႃးထၢမ် မႂ်းတေၵႂႃႇလႂ် ၸူၼ်မႃးထၢမ်မၼ်းၼႃႇ မၼ်းၵေႃႈၶိုၼ်းတွပ်ႇပၼ်ၸူၼ် ၵဝ်တေၵႂႃႇႁဵတ်းၸူၼ် ၼႆဝႃႈ ၸိူင်ႉၼႆဝႃႈၼႆၼႃႇ။ ဢဝ်ၸူၼ်ၸူးၵႂၢင်ပႅတ်ႈလႄႈ ႁဝ်းဢၢင်ႈမႃးၸူၼ် မၼ်းသမ်ႉဢၢင်ႈၵႂႃႇႁဵတ်းၸူၼ်ၼႆၼႆၼေႃႈ။ မၼ်းၶႂ်ႈမိူၼ်ၸိူင်ႉႁိုဝ် မိူၼ်ၸိူင်ႉႁဝ်းၵႂႃႇၼွင်မႄႈမၢႆၼၼ်ႉ မိူဝ်ႈပီဢွၼ်ၸဝ်ႈၶဝ်ၵႂႃႇ ၵႂႃႇၸႂ်းပီႈၸႂ်းၼွင်ႉ ၵႂႃႇလႄႇၼွင်ဢိၼ်းတေႃႇၵျီး ၼွင်မႄႈမၢႆၼၼ်ႉၼႃႇ။ ၵႃႈႁဝ်း ႁဝ်းသမ်ႉႁေႃႈပူၼ်ႉဝႃႈ သမ်ႉၺႃးလုၵ်ႈဢွၼ်ႇၵျွင်းၶဝ် တိုၵ်ႉၽႄႈၸၼ်ႉ 10 တိုၵ်ႉတွၵ်ႇၸၼ်ႉ 10 ပိူၼ်ႈသမ်ႉပိၵ်ႉတၢင်း ဢဝ်ပႅၼ်ႈလမ်ႁႂ်ႈတႅမ်ႈဝႆႉ ၵႃးတေဢမ်ႇလႆႈလတ်း ဝႃႈၸိူင်ႉၼႆ။ ၵႃးႁဝ်းသမ်ႉႁၼ်ၼႆ ပူၼ်ႉၵႂႃႇပႅတ်ႈယဝ်ႉၼႃႇ။ ၸဝ်ႈၵႃးၵေႃႈ ၼႅတ်ႈၵိုတ်းၵႃးမၼ်းၼႃႇ ႁိူဝ်ႈ ၸဝ်ႈၶႃႈ ပိူၼ်ႈပိၵ်ႉတၢင်းဝႆႉဢႃႈ ၼႆဝႃႈၼေႃႈ။ ႁဝ်းတေႁဵတ်းႁိုဝ်ၼႆ ၶိုၼ်းႁူၼ်ၼႆ ဢၢင်ႈႁူၼ်ဢဝ်ၵေႃႈမႆႈ ဢၢႆႈယႄးသွင်ၵေႃႉ ယိပ်းၵွင်ႈႁေ ဢႅၼ်ႇမႃးၸူးႁဝ်း ဢၢင်ႈမႃးမႂ်ၸဝ်ႈၵႃး ဢၢင်ႈမႃးမႂ်ငိုၼ်းၸဝ်ႈၵႃးၵႃႈ ဢၢင်ႈမႃးလႃႇၸဝ်ႈၵႃး ၸဝ်ႈၵႃး ဢၢင်ႈႁူၼ် ၸဝ်ႈၸုဝႃႈ ယႃႇပေႁူၼ်ၼႆ ဢႃႈ ဢမ်ႇလႆႈၶႃႈၸဝ်ႈၼႆ မူတ်း ၵမ်းၽွင်ႈတေမႃးထႃႉၶႃႈၼႆ ဢမ်ႇလႆႈၼႆ ပဵၼ်သင် မႃးယူႇယဵၼ်ယဵၼ်ၼႆ ၸဝ်ႈၵႃးၵေႃႈ ထွမ်ႇၵႂၢမ်းၸဝ်ႈယူႇဝႆႉ ၸဝ်ႈသြႃႇၼမ်ႉသွင်လိၼ်း သမ်ႉၼင်ႈဝႆႉၽၢႆႇၼႃႈ မၼ်းသမ်ႉပီးပီးႁေ မိူၼ်သြႃႇၸဝ်ႈလူင်တႄႉတႄႉၼၼ်ႉၼႃႇ ၼၢင်းၵေႃႈသေႇလူင်ဝႆႉႁေ ၸဝ်ႈမႄႈ ၸဝ်ႈသြႃႇ ၸဝ်ႈသြႃႇ ဢၢႆႈယႄးသွင်ၵေႃႉ တေမႃးႁိုတ်ႉၸဝ်ႈၵႃး ၸဝ်ႈသြႃႇတၵ်ႉၶဝ်ဢွၼ်တၢင်းၼႆ တေလႆႈႁိုဝ်တၵ်ႉၼႆ ၸဝ်ႈသြႃႇဝႃႈ ၸဝ်ႈသြႃႇ ပေႃးမၼ်းၸမ်ၽႅဝ်မႃးၼႆ မၼ်းပႆႇတၼ်းလၢတ်ႈသင် ၸဝ်ႈသြႃႇလူဝ်ႇလၢတ်ႈဢွၼ်တၢင်း ပေႃးလၢတ်ႈဢွၼ်တၢင်းၼႆ ႁဝ်းပေႉမၼ်းၼေႃႈ ၼႆဝႃႈ ဢဝ်ၸဝ်ႈဝႃႈလႄႈ မၼ်းၵေႃႈတေလႆႈဝႃႈႁိုဝ်လႃႇၼႆ ပေႃးမၼ်းၽႅဝ်မႃး ၸဝ်ႈသြႃႇ မုၼ်ႉဢွၵ်ႇ ဢဝ်ၵေႃႈႁူဝ်ၸဝ်ႈသြႃႇ မုၼ်ႉဢွၵ်ႇၽၵ်းတူၵႃးႁေ ၵၵ်းမိုဝ်းႁွင်ႉ ႁေး မႃးလူးၼႆ ၸဝ်ႈႁွင်ႉၽႂ်းၽႂ်းၼႃႇၼႆၼႃႇ။ ပေႃးမၼ်းမႃးၼႆ ၸဝ်ႈသြႃႇထၢမ်မၼ်းၼႃႇ သဵၼ်ႈတၢင်းၵႂႃႇၼွင်မႄႈမႆႈ ၸွင်ႇၸိုဝ်ႈသဵၼ်ႈၼႆႉၼႆ ၸဝ်ႈသြႃႇထၢမ်ႁႅင်းႁႅင်းဢႃႈၼႆ။ ဝႃႈဢၢႆႈယႄးၵေႃႈ မၼ်းပႆႇႁၼ်မုၼ်ၸဝ်ႈၶိၼ်ၼႃႇ ဝႃႈမၼ်းမႃးၼႆ ၸဝ်ႈသြႃႇပီးၼႆႉၵေႃႈ ၵေႃႈႁူဝ်မုတ်းလူင်းဢွၵ်ႇၽၵ်းတူၵႃးၵႂႃႇ ႁိူၺ်း ယႄး မႃးၼႆၵမ်းလူးၼႆ ဢၢႆႈဢၢင်ႈမႃးႁိုတ်ႉႁဝ်း မၼ်းၼႃႇ ပဵၼ်ႁိုတ်ႉလႄႈ မၼ်းၵေႃႈ ဢေႃႈ ၵၼ်ႇတေႃးၶႃႈ တေမႃးၽႅဝ်ၼႆ မၼ်းၵေႃႈ ႁွမ်မိုဝ်းလူင်းမႃး ၸဝ်ႈသြႃႇထၢမ် သဵၼ်ႈတၢင်းၵႂႃႇ ဢိၼ်းတေႃႇၵျီး ပဵၼ်တၢင်းလႂ်ႁႃႉၼႆ ဢိၼ်းတေႃႇၵျီး တေႃႈလႆႈလႄႈ လီလႃႈၼႃႇၼႆ ႁဝ်းပႆလႄႈၽႅဝ်ၼႆ ၵေႃႈဝႃႈၼႃႇ ၸႂ်ႈၶႃႈဢေႃႈၼႆ ၼႆ ႁဝ်းမုၼ်ၸဝ်ႈလုၵ်ႉမိူင်းတႆးမႃး ႁဝ်းပႆႇယၢမ်ႈၵႂႃႇတၢင်းလတ်းၵေႃႈ ဢမ်ႇႁူႉလူင်ၼႆ ႁဝ်းၵႂႃႇတၢင်းၼႆႉ လႆႈယူႇယူဝ်ႉၼေႃႈၼႆ မၼ်းၵေႃႈဝႃႈ ဢေႃႈ ဢမ်ႇပဵၼ်သင်ၶႃႈ ၵႂႃႇၶႃႈလႄႈၼႆၼႃႇ မၼ်းဢမ်ႇၸၢင်ႈႁိုတ်ႉဢဝ် ၶွင်ႁဝ်းႁိုတ်ႉၼၼ်ႉတၢင်းဢဝ်ၼႃႇၼႃႇ မၼ်းၵႂၢင်ႈပႅတ်ႈ ၼႆၵေႃႈ မိူၼ်ၼႆ ၸူၼ်ဢၢင်ႈမႃးၸူၼ်မၼ်း မႂ်းတေၵႂႃႇလႂ် ဝႃႈၸိူင်ႉၼႆ မၼ်းၵေႃႈ ၵဝ်တေၵႂႃႇႁဵတ်းၸူၼ်ၼႃႇ ၸူၼ်မၼ်းဢမ်ႇၸၢင်ႈၸူၼ်မၼ်းၼႆၼႆၼႃႇ မႂ်းတေၵႂႃႇႁဵတ်းၸူၼ်ၵေႃႈလႆႈလႃႇၼႆ ၵဝ်ငိၼ်းၶၢဝ်ႇဝႃႈ တၢင်းၼႆႉမီးၸူၼ်ၼႆ ၵဝ်ၶႂ်ႈၵႂႃႇမႃးႁဵတ်းတႆးၵေႃႉသူ မႃးၸူၼ်ၸွမ်းသူၼၼ်ႉၼႃႇ လီယဝ်ႉၼႆ ၵႂႃႇႁဝ်းၵႂႃႇၸွမ်းၵၼ် ၸူၼ်ၵေႃႈၸူၼ် ၸူၼ်ႁွင်ႉၵႂႃႇယဝ်ႉၼႃႇ ၵႂႃႇၸူးတီႈသြႃႇလူင်ၶဝ် ၵမ်းၼႆႉ သြႃႇလူင်ၶဝ်ၼႆႉ မႃးတူၺ်းဢၢႆႈၼႆႉ တႃၵေႃႈၶွၼ်းလွၵ်းလွၵ်းႁေၼႃႇ တႃၵေႃႈၶွၼ်းလွၵ်းလွၵ်း ၵူၼ်းၵေႃႈတူဝ်ယႂ်ႇတူဝ်လူင် တႃၵေႃႈၶွၼ်းလွၵ်းလွၵ်း မွႆၼူတ်ႇမွႆၵႂၢင်း မွႆၼူတ်ႇမွႆၵႂၢင်းၵေႃႈ ၶွၼ်ႇတွၵ်ႇသွၵ်ႈလႄႈ ဢၢႆႈၵေႃႉၼႆႉ ဢမ်ႇလႆႈ ပေႃးယူႇၼႂ်းႁဝ်းၼႆႉ ၵူၼ်းမဵဝ်းၼႆႉ မၼ်းႁၢႆႉသုတ်းပၢၵ်ႇသုတ်းပိူင်ဢႃႈၼႆဝႃႇ။ ၼူမ်းမႄႈမၼ်းၵေႃႈ မၼ်းႁတ်းပၢတ်ႇႁတ်းထိုဝ်ၼႆဝႃႇ ၼေႃႈ။ ၸိူဝ်းသူၵေႃႈ ၸွင်ႇတေႁတ်း ၶေႃးပေႃႈမၼ်းၵေႃႈ မၼ်းႁတ်းတႅင်းႁေ ၸုပ်ႇၵိၼ်လိူတ်ႈမၼ်းၼႆ ဢၢႆႈၼႆႉ ဢမ်ႇလႆႈၼႆဝႃႇ။ ၵေႃႈဢမ်ႇႁပ်ႉၼႆဝႃႇ ဢမ်ႇႁပ်ႉဝႆႉ သြႃႇဢမ်ႇႁပ်ႉမႃး မိူဝ်ႈၶိုၼ်းမိူဝ်းလႃႈ ဢမ်ႇၶႂ်ႈမိူဝ်းၼႆ ၵေႃႈၶႂ်ႈႁဵတ်းၸူၼ်ၼၼ်ႉၼႃႇ ၵႂႃႇၸေႃးယူႇၸွမ်းတပႄး တၢမ်းၸႂ် ႁူဝ်ၸူၼ်ၼၼ်ႉၼႃႇ ႁဵတ်းပၼ်ဝေႇယႃႇဝိၸ်ႉၸ ၵူႈမဵဝ်းမဵဝ်းဢေႈ။ ၼႆႉမီးၸႂ်လီယူႇလူးၼႆ ၶိုၼ်းၵႂႃႇလၢတ်ႈထိုင်သြႃႇလူင်ၶဝ် ပေႃးမႃးၶႂ်ႈႁပ်ႉၵေႃႈ ႁပ်ႉဝႆႉလႄႈ ပေႃးၼႆၵေႃႈၼႆ ၸူးဢဝ်ႁပ်ႉဝႆႉ ၶဝ်ၸူးပဵၼ်ၸူၼ် 500 ၸူၼ် ပိူၼ်ႈပေႃးဢမ်ႇႁတ်းၵႂႃႇႁတ်းပႆ ၸူၼ်တၢင်းႁၢမ်းဢႃႈ ၵေႃႈမႄႈ ၵူၼ်းမိူင်းၵေႃႈ ဢမ်ႇၸၢင်ႈၵႂႃႇႁဵတ်းၵၢၼ်ၼႆ ၸင်ႇမႃးလၢတ်ႈ ၶုၼ်ႁေႃၶမ်းပိမ်ႇပိသႃႇရ ဢဝ်တပ်ႉသိုၵ်းႁေ ၵူၼ်းမိူင်းႁေ ၵႂႃႇဝႅတ်ႉၶဝ်ႁေ ၺွပ်းလႆႈမႃး 500 ၼႆႉ ၺႃးတၢမ်ႇတၢႆမူတ်းမူတ်းဝႃႈ ၶဝ်ယင်းႁၢႆႉၼႃႇၽႅဝ်ၼႆႉ။ ၽွင်းၼၼ်ႉ တႃႇတေတႅပ်းတၢႆၸူၼ် 500 ၼႆႉ ၽႂ်ၵေႃႈဢမ်ႇႁတ်းဝႃႈၼႆ။ ၸၢင်ႈဢမ်ႇႁတ်း ၵူၼ်းဢၼ်တႅပ်းတၢႆၼၼ်ႉၵေႃႈဢမ်ႇမီး။ တေဢဝ်ၽႂ်တႅပ်းတၢႆလႃႇ ၼႆ ၵႂႃႇၸူးသြႃႇလူင်ၶဝ်ၼၼ်ႉ မႂ်းၶိုၼ်းတႅပ်းတၢႆတပႄးမႂ်းၼႆလႄႈ ပေႃးမႂ်းႁဵတ်းၸိူင်ႉၼၼ်လႆႈတႄႉ ႁဝ်းတေပၼ်မႂ်းလွတ်ႈလႄႈ ႁဝ်းတေသီပၼ်ၸီးဝိတ်ႉမႂ်း ႁဝ်းတေလွတ်ႈပၼ်ၸီးဝိတ်ႉသၢႆၸႂ်မႂ်း ဢမ်ႇႁဵတ်းႁဝ်းၼႆႉ ၼေႃႈ ၸႃႉႁူမ်ႈၶီလီႁူမ်ႈၸၢမ်ႇ ႁဝ်းၵေႃႈဢမ်ႇယႃႉၵတိသၸ်ႉၸႃႇၵၼ်။ ၽႂ်ၵေႃႈဢမ်ႇႁဵတ်း ၵႂႃႇထၢမ်တပႄးတၢမ်ၸႂ်မၼ်းၵေႃႈဢမ်ႇႁဵတ်း။ ၵမ်းလိုၼ်းမႃး ၵႂႃႇထၢမ်ၺႃးၽႂ် ၵႂႃႇထၢမ်ၺႃးဢၢႆႈၼူတ်ႈႁွၼ်ၼႆႉ ဢၢႆႈ မႂ်းလႃႇတေႁတ်းဢႃႈ သူဝႃႈႁိုဝ်ၵေႃႈ ပေႃးမႂ်းဢဝ်ၶဝ်ၸိူဝ်းၼႆႉ တႅပ်းၶဝ်ၸိူဝ်းၼႆႉ တၢႆပဵၼ်မူတ်းလႄႈ ႁဝ်းတေပၼ်မႂ်းလွတ်ႈ ႁဝ်းဢမ်ႇဢဝ်မႂ်းတၢႆ။ သူၸဝ်ႈဝႃႈတႄႉတႄႉႁႃႉ ဝႃႈၸိူင်ႉၼႆၼႃႇ။ ဝႃႈတႄႉၵႂႃႇ ၵႂၢမ်းၶုၼ်ဢၼ်ဝႃႈၼၼ်ႉ ၵႂၢမ်းလႆႈဝႃႈ ၽြႃးလႆႈမၵ်းမၢၵ်ႇႁိၼ်ႁၵ်းၵပ်းဢမ်ႇလႆႈ။ ပေႃးၼၼ်ၵေႃႈလီဢႃႈ ပၼ်ၵေႃႈလႆႈ ၵေႃႈတေလႆႈႁဵတ်းႁိုဝ်ပၼ်ၶဝ်ၼႆ။ မႂ်းတႅပ်းၶေႃးၶဝ်ပႅတ်ႈ ၶဝ် 499 ၵေႃႉၼႆႉ မၼ်းၵေႃႈႁၢမ်းတႄႉၼႆၼႃႇ တႅပ်းပႅတ်ႈပပ်ႉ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 ၼႆ ဝၼ်းလဵဝ်ၵေႃႈ 499 ၵေႃႉၼႆ ယဝ်ႉမူတ်းဢႃႈ။ ၵမ်းၼႆႉ ငၢၼ်းမၼ်းၵေႃႈဢွင်ႇဢေႃႈ။ သူပွႆႇၵဝ်လွတ်ႈဢမ်ႇၸႃႉၼႆ။ ႁဝ်းလႆႈဝႃႈ ပွႆႇမႂ်းလွတ်ႈ မႂ်းလႆႈႁဵတ်းၵၢၼ်ၼင်ႇ ၵေႃႈမီးၵၢၼ်လႆႈႁဵတ်းၸူၼ်ၼၼ်ႉၼႃႇ ၼႆဝႃႈ။ ပေႃးၼႆ မႂ်းႁဵတ်းလၵ်ႉမႃးလွမ်ယဝ်ႉၼႃႇ မႂ်းပေႃးၵူၼ်းမီးတၢင်းၽိတ်းမႃးၺႃးတၢမ်ႇတၢႆၼႆ မႂ်းဢဝ်ပုၼ်ႈၽွၼ်းမၼ်းလႆႈယူႇၼႃႇ ပေႁႃၶႅၼ်းမႅၼ်ႈဢေႃႈ ၼႆဝႃႈၼႃႇ။ တင်းမိုဝ်းႁတ်းႁတ်းၼႆ ၼႆမၼ်းၵေႃႈ လီယဝ်ႉၼႆ။ ၵူၼ်းမိူင်းဢၼ်ထုၵ်ႇတၢမ်ႇတၢႆၼၼ်ႉ ၼႂ်းမိူင်းယႃႇသၵျူဝ်ႇတင်းသဵင်ႈၼႆႉ မၼ်းၽၼ်းပႅတ်ႈမူတ်းမူတ်းဢႃႈ မၼ်းဢဝ်ပုၼ်ႈၽွၼ်းႁၢမ်းပႅတ်ႈမူတ်းမူတ်း။ ၼႆႉမၼ်းၶွင်မၼ်းၵေႃႈမီးၸႂ်ဢမ်ႇလီ ၵႂႃႇႁဵတ်းၵေႃႉၵူၼ်းဢမ်ႇလီ မႅၼ်ႈတီႈမၼ်း မၼ်းၵေႃႈႁၢမ်းလိၵ်ႈလိၵ်ႈ လႆႈမႃးလၢႆပီၼႆ 50 ပီပၢႆ မၼ်းၵေႃႈထဝ်ႈမႃး။ ၵူႈပွၵ်ႈၼႆႉ ပေႃးမၼ်းတႅပ်းၶေႃးပိူၼ်ႈၼႆႉ ပပ်ႉၼႆ ၼိုင်ႈၵမ်းၼႆႉ ပုတ်းတူၵ်းၵႂႃႇ။ ၽိူဝ်ႇမၼ်းထဝ်ႈမႃးၼႆ သၼ်ႇသၼ်ႇသႆႈသႆႈ ႁႅင်းၵေႃႈဢမ်ႇမီး တႅပ်းၶေႃးပိူၼ်ႈၼႆႉ ႁႆႈပဵၼ်သီႇႁႃႈၵမ်း ဢမ်ႇၶၢတ်ႇ။ ၵူၼ်းတေတၢႆၼႆႉ ၶၢၼ်ၸႂ်ၼႃႇၼႆ ပီႈၼွင်ႉပိူၼ်ႈၼႆႉ ဢမ်ႇႁၢၼ်ၸႂ်။ ၶိင်းၼႆႉ မၼ်းပေႃးထဝ်ႈၼႃႇ ဢမ်ႇလီႁဵတ်းဢေႃႈ။ ပီႈၼွင်ႉႁဝ်းတေတၢႆၼႆႉ ပေႃးၺႃးပပ်ႉၼႆ ၵွႆၵမ်းလဵဝ်ၼၼ်ႉ လီဢေႃႈၼႆ ဢလူဝ်း ဢမ်ႇတၢႆ ဢမ်ႇလီ ႁႂ်ႈပိူၼ်ႈၼၼ်ႉ ပိူၼ်ႈထိုၵ်ႇၵႆဢေႃႈၼႆၼေႃႈ။ ယႃႇပေပၼ်မၼ်းႁဵတ်းၼႆ ပိူၼ်ႈၸင်ႇပူတ်းပႅတ်ႈမၼ်းၼႃႇ ပူတ်းၵၢၼ်မၼ်းၼႆလႃႈ။ မၼ်းၵေႃႈထဝ်ႈၼႆၼေႃႈ ႁဵတ်းမႃးႁိုင်ယဝ်ႉလႄႈ 50 ပီ ဢႃႇယုမႂ်း ၸမ်တေသဵင်ႈယဝ်ႉၼႆ ၶဝ်ၵေႃႈပူတ်းၵၢၼ်မၼ်းၼႆ မၼ်းၵေႃႈဝႃႈ ၵဝ်ၼႆႉ ၵူႈဢဝ်တၢႆၵူၼ်းၵူႈဝၼ်းဝၼ်း ၵိၼ်ၶဝ်ႈမိူဝ်ႈလႂ်ၵေႃႈ ၵူႈဢမ်ႇလႆႈၵိၼ်လေႃးလိူတ်ႈ ၵူႈဢမ်ႇလႆႈၵိၼ်ဢႅမ်ႇၼမ်ႉတႃပိူၼ်ႈၵူၺ်း ၵူႈဢမ်ႇလႆႈၵိၼ်ၵပ်းၼမ်ႉတႃပိူၼ်ႈ ႁွင်ႉပိူၼ်ႈႁႆႈ ထွမ်ႇသဵင်ႁႆႈပိူၼ်ႈၼႆၵူၺ်း။ မိူဝ်ႈၼႆႉတႄႉ ၵဝ်လိုဝ်ႈၵၢၼ်ၼႆႉ ၵဝ်တေႁုင်ၶဝ်ႈႁုင်ၽၵ်းလီလီ ဢၢပ်ႇၼမ်ႉၼမ်ႉသႃလီလီ ထႆႇၶူဝ်းထႆႇလႅင်းမႂ်ႇ ၼုင်ႈၽႃႈၽိူၵ်ႇသိူဝ်ႈၶၢဝ် ၶႅမ်ႉၶႅမ်ႉၼႆ ၵဝ်တေၵိၼ်ၶဝ်ႈလီၽၵ်းဝၢၼ်လူး မိူဝ်ႈၼႆႉၼႆ လၢတ်ႈတပႄးမၼ်းႁဵတ်းဝႆႉ ၵေႃႈဢၢပ်ႇၼမ်ႉႁေ ဢၢပ်ႇၼမ်ႉၼမ်ႉသႃမႃး ဢၢင်ႈမႃးၼင်ႈၵိၼ်ၶဝ်ႈဢေႃႈၼႆ ၽႂ်သမ်ႉမႃးၸူးမၼ်းၼႆ ၸဝ်ႈသႃႇရိပုတ်ႉတရႃႇ။ ၽႂ်သမ်ႉမႃး ၸဝ်ႈသႃႇရိပုတ်ႉတရႃႇၼႆႉ ပဵၼ်ၵူၼ်းမိူၵ်ႈႁႃႉ ပဵၼ်ၵူၼ်းလီႁႃႉ ၵူၼ်းလီမႃးၸူးမၼ်း။ ဢေႃႈ ၶဝ်သမ်ႉမႃးပႃးလႄႈ တေႁၼ်ၽႂ် တေလႆႈၽူတ်ႇၽႂ်မိူဝ်ႈၼႆႉၼႆ ႁၼ်တမ်ႇပတ္တိၵၼႆႉ ပေႃးပဵၼ်ၼၼ် ၵႂႃႇၸူးၽၢႆႇၼႃႈႁိူၼ်းမၼ်း မၼ်းၵေႃႈဢၢင်ႈၵိၼ်ဢေႃႈ ၸဝ်ႈရႁၢၼ်း မႃးၸူးၽၢႆႇၼႃႈႁိူၼ်းၵဝ်ဢိူဝ်ႈၼႆ ၵူႈပွၵ်ႈၵေႃႈ ၵဝ်ၵေႃႈဢမ်ႇတွၼ်ႉလႆႈလူႇသေပွၵ်ႈ ႁၼ်လႆႈႁၼ်လူႇ သမ်ႉဢမ်ႇတၼ်းလူႇသေပွၵ်ႈ ပွၵ်ႈၼႆႉ မၼ်းၸဝ်ႈမႃးပဵၼ်ႁိုဝ် ပဵၼ်ပၢင်းမႃးႁေ ပၢင်းၶဝ်ႈမႃးၼႂ်းႁိူၼ်း ယေႃးၶိင်းမႃးၼႂ်းႁိူၼ်းၶႃႈၼႆ မၼ်းၼင်ႈ ၶဝ်ႈသွမ်းဢၼ်မၼ်းႁုင်ဝႆႉၼၼ်ႉၼႆႉၵေႃႈ ပဵၼ်ပုၼ်ႈတႃႇမၼ်းၵိၼ်ၵေႃႉလဵဝ်ဝႆႉ မၼ်းၵေႃႈဢဝ်လူႇပၼ်ၸဝ်ႈသႃႇရိပုတ်ႉတရႃႇ ပေႃးတူၵ်းၶိုင်ႈယဝ်ႉၼႆ ၸဝ်ႈသႃႇရိပုတ်ႉတရႃႇႁႄႉပႅတ်ႈ ပေႃးလႃႈ ဢမ်ႇၸႂ်ႈၶႃႈ ဢဝ်မူတ်းၶႃႈ မၼ်းပဵၼ်တႃႇၼိုင်ႈၵေႃႉဝႆႉၶႃႈ။ ၸဝ်ႈသႃႇရိပုတ်ႉတရႃႇၵိၼ် ၵိၼ် ၵိၼ် မၼ်းၵေႃႈၵိုတ်းထၢင်ႇဝႃႈတေလႆႈၵိၼ်ၼႆ ႁၢင်ႈႁႅၼ်းဝႆႉတႄႉတႄႉၼႆ ၸဝ်ႈသႃႇရိပုတ်ႉတရႃႇမႃးၵိၼ်ပႅတ်ႈၼႆ မၼ်းၵေႃႈၶွႆတွင်ႉသမ်ႉမေႃႈ ဢွတ်းဢွတ်းလွတ်းလွတ်းလွတ်းၼၼ်ႉၼႃႇ မိူၼ်ၸိူင်ႉယေႃးၵီႇတွင်ႉမႆႈၶဝ်ႈၵၢင်ၶမ်ႈၼႆႉၵႃႈ မေႃႈဢွတ်းဢွတ်းဢွတ်းၼႆ ၸဝ်ႈသႃႇရိပုတ်ႉတရႃႇၵေႃႈ ၵိၼ်ယဝ်ႉၶိုင်ႈပၼ်မၼ်းၼႆ ၶိုၼ်းၵိၼ်ၼႆ ႁေႃးတြႃးပၼ်မၼ်းၼႃႇ မၼ်းဢမ်ႇၶဝ်ႈၸႂ်ႁေဢိတ်း ထွမ်ႇတြႃးၼႆၵေႃႈ မၼ်းဢမ်ႇၶဝ်ႈၸႂ်။ ၸဝ်ႈသႃႇရိပုတ်ႉတရႃႇ ႁေႃးတြႃးယဝ်ႉၵႂႃႇယဝ်ႉ မၼ်းၵေႃႈလၢတ်ႈသိုဝ်ႈ ပဵၼ်ၵူၼ်းလၢတ်ႈသိုဝ်ႈ ၸဝ်ႈႁေႃးတြႃးပၼ်ၶႃႈၼၼ်ႉ ၶႃႈဢမ်ႇထွမ်ႇလႆႈၶႃႈ ဢမ်ႇၶဝ်ႈၸႂ်ႁေဢိတ်းၼႆ ႁဵတ်းသင် ၸဝ်ႈၶဝ်သမ်ႉမႃးပႃႇၼႃႇတိပၢတ်ႈ ၼႂ်းသတ်ႉတူႇၸဝ်ႈပိူၼ်ႈတၢႆၶႃႈၼႆႉ ႁႆႈမႃး ပေႃးဢမ်ႇဢၢၼ်ႇၵေႃႉႁွင်ႉလႆႈၼႆဝႃႈ။ ၸွင်ႇဢၢၼ်ႇၵေႃႉႁွင်ႉလႆႈ ၸိူဝ်းသူၵေႃႈႁဝ်းႁႃးလႃႇ ၸွင်ႇဢၢၼ်ႇလႆႈ။ ႁဝ်းၵေႃႈဢမ်ႇဢၢၼ်ႇလႆႈၵေႃႈ ဢမ်ႇၽိတ်းၵေႃႈ ႁဝ်းဢဝ်တၢႆလၢႆၵေႃႉၼႆ ႁဝ်းၵေႃႈဢမ်ႇဢၢၼ်ႇလႆႈၵေႃႈလူး။ တေဢၢၼ်ႇဝႃႈၼိုင်ႈၼႆ ယင်းဢမ်ႇၸၢင်ႈဢၢၼ်ႇၸိူင်ႉႁိုဝ်လႃႇ။ ၸွင်ႇဢၢၼ်ႇလႆႈ။ ၼႆႁဝ်းလႆႈဢမ်ႇဢဝ်တၢႆၵေႃႉလႄႈ ႁဝ်းဢမ်ႇဢၢၼ်ႇလႆႈ။ မၼ်းလႆႈဢဝ်တၢႆၼမ်ၼႃႇလႄႈ မၼ်းဢမ်ႇဢၢၼ်ႇလႆႈၵႃႈ။ ႁဵတ်းၼႆ ၶႃႈဢမ်ႇဢၢၼ်ႇလႆႈဢေႃႈ ၵေႃႉမၼ်းၼႆႉ ၸဝ်ႈၶဝ်သမ်ႉမႃးႁေႃး ၸႂ်ႈႁႃႉ ပဵၼ်ၸိူင်ႉႁိုဝ်လႃႇၼႆ မၼ်းၵေႃႈၶႆႈၼႄပိုၼ်းဝႃႈၼၼ် ၸဝ်ႈသႃႇရိပုတ်ႉတရႃႇ။ ၸဝ်ႈသႃႇရိပုတ်ႉတရႃႇၼႆႉ ပဵၼ်ၵူၼ်းမီးပိင်ႇၺႃႇဢေႃႈ။ ပေႃးဢဝ်ပရိယႄႇလၢတ်ႈပၼ်မၼ်းတႄႉ မၼ်းတေမီးၽွၼ်းလီယူႇၼႂ်းၶိင်းတမ်ႇပတ္ထိၵၼႆႉၼႆ။ မႂ်းဝူၼ်ႉတူၺ်းလီလီၼႆဝႃႈ ဢၼ်မႂ်းဢဝ်တၢႆပိူၼ်ႈၼၼ်ႉၼႆ ပဵၼ်ပိူၼ်ႈၸႂ်ႉမႂ်း ဢမ်ႇၸႂ်ႈႁႃႉၼႆဝႃႈ။ ဢေႃႈ ၸႂ်ႈၶႃႈဢေႃႈၼႆဝႃႈ။ ပေႃးပိူၼ်ႈၸႂ်ႉမႂ်းၼႆ မႂ်းဝူၼ်ႉတူၺ်းလေႃႇ ၸွင်ႇတေမီးတၢင်းၽိတ်းႁႃႉ ဝႃႈၸိူင်ႉၼႆ။ မၼ်းၵေႃႈဝႃႈ ဝူၼ်ႉတူၺ်းၼႂ်းၸႂ်မၼ်း ဢေႃႈ ပိူၼ်ႈၸႂ်ႉၵဝ်လႄႈ ၵဝ်ဢဝ်တၢႆလူင်၊ ၵဝ်ၶႂ်ႈဢဝ်တၢႆတႄႉၵေႃႈ ဢမ်ႇၸိုဝ်ႈၵဝ်လူး၊ ၵဝ်ၵေႃႈ ၵူဝ်သၢႆၸႂ်ၵဝ်တၢႆလႄႈ ၵဝ်ၵေႃႈတႅပ်းၶဝ် 499 ၵေႃႉၼၼ်ႉၼႆ ၵေႃႈယဝ်ႉ ၵဝ်တေလွတ်ႈယဝ်ႉၼႆ ၶဝ်သမ်ႉပၼ်ၵဝ်ပုၼ်ႈၽွၼ်း ႁႂ်ႈတႅပ်းၵူၼ်းၼႆ ပဵၼ်ပိူၼ်ႈၸႂ်ႉၵဝ်မူတ်းလူင်ၼႆ တၢင်းၽိတ်းမၼ်း မၼ်းမီးတီႈၵဝ်ႁႄႉ။ ၶႅမ်ႉဢေႃႈ ပေႃးၼႆ ၸဝ်ႈသိုပ်ႇႁေႃးတြႃးဢိတ်းၶႃႈလႄႈ ပေႃးၼႆ ၶႃႈတေထွမ်ႇထႅင်ႈ ၵေႃႈမႆႈ ၶႃႈထွမ်ႇလႆႈယဝ်ႉၼႆ ဝႃႈၼႆၼႃႇ။ ၸဝ်ႈသႃႇရိပုတ်ႉတရႃႇ ၶိုၼ်းႁေႃးတြႃး ယုၵ်ႉၼၢမ်ႇၶၼ်ႇထႃႇ ပဵၼ်ပဵၼ်လူႉလူႉ ဝၼ်းမၼ်း တူဝ်ၶၼ်ႇထႃႇႁဝ်းၼႆႉ မၼ်းၵိုမ်းပဵၼ်မႃးၼႆၵေႃႈ ဢႃႇယုႁဝ်းယိုၼ်းယၢဝ်းၼႆၵေႃႈ မၼ်းတေၵႂႃႇၸူးတၢင်းတၢႆၵူၺ်း။ တူဝ်ၶိင်းႁဝ်း ႁၢင်ႈၽၢင်ႁဝ်း မီးဢဵၼ်မီးႁႅင်းၼႆၵေႃႈ ၵမ်းလိုၼ်းမႃး မၼ်းတေယုပ်ႈယွမ်းၵႂႃႇၵူၺ်း မီးဢဵၼ်မီးႁႅင်းယဝ်ႉၼႆ။ မၼ်းၵေႃႈမႅၼ်ႈတႄႉ ဢၼ်တၢင်းၼႆႉ မၼ်းတႅပ်းၶေႃးပိူၼ်ႈၼိုင်ႈၵမ်းၼႆ ၶၢတ်ႇထိုင်မၼ်းထဝ်ႈမႃးၼႆ တႅပ်းၵမ်းလဵဝ်ၼႆႉ မၼ်းၶၢတ်ႇၼႆ ႁႅင်းမၼ်းၼႆႉ ယွမ်းႁၢႆၵႂႃႇမူတ်း။ ႁၢင်ႈလီတၢၼ်ႇလႂ်ၵေႃႈလႆႈဢေႃႈ ၵမ်းလိုၼ်းမႃးၼႆၵေႃႈ ႁၢင်ႈၸႃႉၵူၺ်း မၼ်းၵွႆႁၢင်ႈၶွတ်ႇယွတ်ႈတီႈႁၢင်ႈၸႃႉ လူႉလူႉလႅဝ်လႅဝ် မၼ်းၵိုမ်းသေဢၼ် တူဝ်ၶၼ်ႇထႃႇၼႆႉ ပဵၼ်ပဵၼ်လူႉလူႉယူႇ ဝၼ်းဝၼ်းၶိုၼ်းၶိုၼ်း မႃးလူဝ်ႇဢဝ်ၸိူင်ႉၼႆ သႂ်ႇၸႂ်ၼႃႇၼႆ ဝႆႉၸႂ်မဵတ်ႉတႃႇ ၼိူဝ်ဝေႇၼေႇယသတ်ႉတဝႃႇ ႁႂ်ႈတူၺ်းတြႃးၼႆ မၼ်းၵေႃႈႁဵတ်းၼၼ်ၼႆ ၺၢၼ်ႇမၼ်းၼႆႉ ႁၼ်ပဵၼ်လူႉ ထိုင်ဢၼုလေႃးမၶၼ်ႇတီႇၺၢၼ်ႇၵႂႃႇ ၼေႃႈ။ ႁဵတ်းၼၼ်ၵေႃႈ ပိူဝ်ႈဝႃႈမၼ်းၵေႃႈၸူမ်းၼႆ ၼႆၵေႃႈၸွမ်းသူင်ႇၸဝ်ႈသႃႇရိပုတ်ႉတရႃႇ တွတ်ႈတၢင်းၼိုင်ႈ။ ပိူဝ်ႈမၼ်းၶိုၼ်းပွၵ်ႈမႃးယဝ်ႉၼႆ ၸင်ႇမီးဝူဝ်းမႄႈတူဝ်မႃးတေႃးမၼ်းၼႆ ဢဝ်မၼ်းတၢႆပႅတ်ႈ တၢႆၵႂႃႇ။ ဝူဝ်းမႄႈၼၼ်ႉ ၶဝ်ၵေႃႈမီးဝူတ်ႈတီႈၵၼ်။ ယွၼ်ႉပိူဝ်ႈသင်မီးဝူတ်ႈၸိူင်ႉႁိုဝ်ၼႆ ဢတႃႇၸၢတ်ႈၼိုင်ႈၼႆႉ ၶဝ်ၵူၼ်းၸၢႆးသီႇၵေႃႉ ၶဝ်သမ်ႉၸၢင်ႈမႄႈမွၵ်ႇယႃႈၵႂႃႇၸွမ်းၶဝ်ၵေႃႉ ၵႂႃႇပျေႃႇၸွမ်းၶဝ်ဢေႃႈ။ မႄႈမွၵ်ႇယႃႈၼႆႉ သမ်ႉႁွႆႈၶူဝ်းငိုၼ်းၶူဝ်းၶမ်းၼမ် ၶဝ်သမ်ႉၶႂ်ႈပၼ်ၵႃႈမၼ်းၼႆ ၶဝ်သမ်ႉမႃးႁႅမ်မႄႈမွၵ်ႇယႃႈၼႆႉ တၢႆပႅတ်ႈဢေႃႈ။ ဢေႃႈ ၼႆၵေႃႈ တွင်းပၢၼ်ႇၶဝ် ယႃႇပေႁဵတ်း သူၶႂ်ႈပျေႃႇမူၼ်ႈၸွမ်းၶႃႈၵေႃႈ ဢမ်ႇပဵၼ်သင်၊ ၶႂ်ႈဢဝ်ၶူဝ်းငိုၼ်းၶမ်းၶႃႈၵေႃႈ ဢမ်ႇပဵၼ်သင်၊ ၶႃႈၵေႃႈ ဢမ်ႇမီးၵၢၼ်သင်ၼႆ မႃးႁဵတ်းၵၢၼ် မႄႈမွၵ်ႇယႃႈ ႁႂ်ႈလဵင်ႉၼႃႈႁိူၼ်းၵူၺ်းၼႆ။ တွင်းပၢၼ်ႇၶဝ်ၸိူင်ႉၼၼ်ၵေႃႈ ဢမ်ႇလႆႈ ဢမ်ႇလႆႈ၊ သူပ်းၵူၼ်းၼႆႉ ပိၵ်ႉဢမ်ႇလႆႈ၊ ပေႃးဢမ်ႇတႅပ်းၶွင်းပႅတ်ႈႁေၼႆ ၶဝ်ၵေႃႈတႅပ်းၶွင်းတၢႆပႅတ်ႈ။ မၼ်းၵေႃႈ ၸုၵ်းၵိၼ်ၶဝ် သူပေႉၵဝ်ၸၢတ်ႈၼႆႉ ႁႂ်ႈၵဝ်လႆႈပေႉသူ 100 ၸၢတ်ႈၼႆ မၼ်းဝႃႈၸိူင်ႉၼၼ်ၼေႃႈ။ ၼႂ်းၵႃႈ 100 ၸၢတ်ႈၼႆႉ မၼ်းၵေႃႈတၢႆ ၵႂႃႇပဵၼ်မႄႈၽီလူး ၵွပ်ႈတၢႆၵွပ်ႈတေႃးသ ပဵၼ်မႄႈၽီလူးဢေႃႈ။ ပႂ်ႉၶျွင်းဢဝ်ၶဝ်တၢႆမႃးၼႆႉ 100 ၸၢတ်ႈဝႃႈ။ သုပပုတ်ႉတႁေ တမ်ႇပတထိၵႁေ ၼေႃႈ ၶုၼ်ႁေႃၶမ်းပၵုသႃႇတိႁေၼႆ ၸိူဝ်းၶဝ်ၸိူဝ်းၼႆႉၼႃႇ ၼၢႆးၽီလူးၼႆႉ ၽၢၼ်ႇႁဵတ်းဝူဝ်းမႄႈ ၸွမ်းတေႃးၶဝ်တၢႆပႅတ်ႈၼႆ ၵမ်းလိုၼ်းၸၢတ်ႈၼႆႉ ပဵၼ် 100 ၸၢတ်ႈၼႆႉတဵမ်ဝႃႈ။ ႁဵတ်းၼၼ်ၵေႃႈ သင်ႇၶႃႇယၢၼ်းၶဝ်ၸဝ်ႈ ၸင်ႇမႃးဢုပ်ႇၵၼ်ၵႂႃႇ ဢူဝ်း တမ်ႇပတထိၵ ဢဝ်တၢႆၵူၼ်း ႁဵတ်းလႄႈ တၢႆၵႂႃႇယဝ်ႉ မိူဝ်ႈၼႆႉတႄႉ ဝူဝ်းတွင်းႁေတၢႆယဝ်ႉဝႃႈ ႁေ ၵႂႃႇၽႅဝ်ၵႃႈလႂ်ၵေႃႈ ဢမ်ႇႁူႉၼႆ ၵႂႃႇထၢမ်ၽြႃးပဵၼ်ၸဝ်ႈ မၼ်းၵႂႃႇၽႅဝ်ၵႃႈလႂ်ၶႃႈ တၢႆၶႄႉတူၵ်းငရၢႆးယဝ်ႉယူႇၼႆ ထၢမ် ၽြႃးပဵၼ်ၸဝ်ႈဝႃႈ တမ်ႇပတထိၵတၢႆႁေ မၼ်းႁွတ်ႈၵႂႃႇၽႅဝ်မိူင်းၽီတုၵ်ႉသီႇတႃႇပုၼ်ႉဢေႃႈၼႆ ၵႂႃႇၽႅဝ်ၸၼ်ႉသီႇ ၸၼ်ႉသီႇပုၼ်ႉၼႃႇ။ ဢူဝ်း ႁဵတ်းႁိုဝ် မၼ်းၼႃႇ တၼ်းႁဵတ်းႁိုဝ် ၵႂႃႇႁဵတ်းၵၢၼ်လီသင်ၼႆ မၼ်းၺႃး ဢူၺ်းၵေႃႉလီဝႃႈ မၼ်းၺႃးၼေႃႈ ဢူၺ်းၵေႃႉလီ ဢၼ်ပဵၼ်ပၼ်ႇတိတ ဢၼ်ပဵၼ်ၸဝ်ႈသႃႇရိပုတ်ႉတရႃႇၼၼ်ႉ ၵႂႃႇမိူဝ်းႁေႃးတြႃးပၼ်မၼ်း ၵွပ်ႈပိူဝ်ႈၸိူင်ႉၼၼ် မၼ်းလႆႈထွမ်ႇတြႃးၼၼ်ႉ ၺၢၼ်ႇမၼ်းၼႆႉ ႁွတ်ႈထိုင် ႁၼ်ပဵၼ်လူႉ ဢၼုလေႃးမၶၼ်ႇတီႇၺၢၼ်ႇၼႆႉ မၼ်းတၢႆၵႂႃႇၼႆၵေႃႈ ၵိုၵ်းၺၢၼ်ႇၼၼ်ႉ ၽွင်းမိူဝ်ႈမၼ်းတိုၵ်ႉၸူမ်း ၼႂ်းၸႂ်မၼ်းၼႆႉ ပႆမႃးဝူၼ်ႉ ဢၼ်မၼ်းလႆႈလူႇတၢၼ်း လႆႈထွမ်ႇတြႃးၼၼ်ႉ ၸိမ်းတြႃးမၼ်းၼႆႉမႃးလႄႈ ဝူဝ်းမႄႈမႃးတေႃးမၼ်း မၼ်းတၢႆၵႂႃႇၶၢဝ်းၼၼ်ႉ တၢႆလူၺ်ႈၸႂ်လီၸႂ်မျၢတ်ႈ ဝႃႈၼႃႇ တၢႆလူၺ်ႈသင်ၵေႃႈ တၢႆလူၺ်ႈၸႂ်လီၸႂ်မျၢတ်ႈ ၸႂ်တြႃးၼႆလႄႈ မၼ်းၸင်ႇႁွတ်ႈထိုင်တီႈမိူင်းၽီၼၼ်ႉယဝ်ႉၼေႃႈ။ ဢၼ်မၼ်းဢဝ်တၢႆပိူၼ်ႈၸိူဝ်းၼၼ်ႉ မၼ်းမီးတၢင်းၽိတ်းႁႃႉၼႆ မီးတႄႉမီးယူႇၼေႃႈ။ ၵူၺ်းၵႃႈ ႁႅင်းၵုသူဝ်ႇတြႃး ဢၼ်ၸဝ်ႈသႃႇရိပုတ်ႉတရႃႇ မႃးထႅင်ႈပၼ်မၼ်းၼႆႉ မၼ်းမႃးၺႃးဢူၺ်းၵေႃႉလီဝႃႈ။ ၵွပ်ႈပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈ ၸင်ႇႁေႃးပၼ်ၸဝ်ႈရႁၢၼ်းၶဝ် တြႃးလုၵ်ႈႁၵ်ႉၵဝ်ၽြႃးပဵၼ်ၸဝ်ႈၼႆႉ ၼႆႉ ဢမ်ႇတပ်ႉလူဝ်ႇၼမ်ဝႃႈ။ ၼိုင်ႈၶေႃႈၼိုင်ႈလႂ်ၵေႃႈ ပေႃးလႆႈထွမ်ႇၺႃး ႁႂ်ႈတိုဝ်းၵမ်ၸွမ်းၼႆႉ မၼ်းမီးၽွၼ်းလီဢေႃႈဝႃႈ။ သဟသ်သ မပိဇေဝႃႇ သ ဢႃႇၼၼ်ႇထပတသင်ႁိတေႃး ဢေၵံ ၵႃႇထႃႇပတၼ်ႇသေႇယေႃး ယံ သုတွႃႇ ဢုပသမ်ႇပတိ ၼႆ ၸင်ႇဝႃႈ ၵႃႇထႃႇဢၼ်တပႄးၵဝ်ၽြႃးပဵၼ်ၸဝ်ႈႁေႃး ၼိုင်ႈၶေႃႈၼိုင်ႈလႂ်ၼၼ်ႉၼႆႉ မၼ်းမီးၵႃႈၶၼ်ဢေႃႈဝႃႈ။ ၵႃႈၶၼ်ဢၼ်ပဵၼ်ၵူၼ်းႁၢႆႉၵူၼ်းၸူၼ်ၶဝ် ဢၼ်ပဵၼ်ပရၼမ်ႇၶဝ်လၢတ်ႈၼၼ်ႉ ထိူဝ်လႄႈ ၽၼ်းလႄႈ တႅင်းလႄႈ ႁဵတ်းၼႆၸူၼ်လႄႈ ႁဵတ်းၼႆႁိုတ်ႉလႄႈ ႁဵတ်းၼႆဢဵၵ်ႉလႄႈၼၼ်ႉ သွၼ်ၵၼ်ယူႇၸိူင်ႉၼၼ် မီးႁဵင်ၶေႃႈၵေႃႈ ဢမ်ႇမီးၵႃႈၶၼ်ဝႃႈ။ ဢၼ်ၽြႃးပဵၼ်ၸဝ်ႈ တပႄးၽြႃးပဵၼ်ၸဝ်ႈသွၼ်ပၼ်ၼႆၼႆႉ ၼိုင်ႈၶေႃႈၼိုင်ႈလႂ်ၼႆၵေႃႈ ၵႃႈၶၼ်မၼ်း ၸွင်ႇတႅပ်းတတ်းလႆႈ၊ တႅပ်းတတ်းလႆႈ။ ယွၼ်ႉပိူဝ်ႈၸိူင်ႉၼၼ် ဢသေႇဝရႃႇၸ ပႃႇလၼံႇ ယႃႇပေႁဵတ်းၵေႃႉၵူၼ်းမိူၵ်ႈ။ ပၼ်ႇတိတႃႇၼိၸ သေႇဝၼႃႇ တေလႆႈႁဵတ်းၵေႃႉၵူၼ်းလီၼႆ ၸင်ႇဝႃႈ ပေႃးႁဵတ်းၵေႃႉၵူၼ်းလီ ႁွတ်ႈမိူင်းၽီၼိပ်ႉပၢၼ်ႇၼႆ ၸွင်ႇမႅၼ်ႈမႅၼ်ႈ။ မႅၼ်ႈၼႆ သူၵေႃႈလူဝ်ႇလႆႈပွင်ႇၸႂ်ၼႆ။ ၼႆႉ ၸဝ်ႈလၢတ်ႈၼႄၸိူင်ႉၼႆၼႆႉ ႁဝ်းလူဝ်ႇလႆႈႁဵတ်းၵေႃႉၵူၼ်းလီ။ ႁဵတ်းၵေႃႉၵူၼ်းလီယဝ်ႉ ဢမ်ႇၵႃး ပိူင်လူင်မၼ်း ပေႃးၶဝ်ႈတူၺ်းတၢင်းၼႂ်းၼႆႉ လူဝ်ႇလႆႈႁဵတ်းၵေႃႉၸႂ်လီဝႃႈ။ တေလႆႈႁဵတ်းၵေႃႉၸႂ်ႁင် ၸႂ်ႁဝ်းၼႆႉ ၸႂ်ၵုသူဝ်ႇၵေႃႈမီး ၸႂ်ဢၵုသူဝ်ႇၵေႃႈမီး။ ၸွင်ႇမီး မီး။ ၸႂ်ဢၵုသူဝ်ႇၼႆႉ ပဵၼ်ၸႂ်လေႃးၽ တေႃးသ မေႃးႁ မႃႇၼ တိတ်ႉထိ ဢႃႇၵႃႇၶႃႇၵေႇ ၸိူဝ်းၼႆႉ ဢမ်ႇၶႂ်ႈႁဵတ်းၵၢၼ်လီ ဢမ်ႇၶႂ်ႈႁဵတ်းတႃႇၼ ဢမ်ႇၶႂ်ႈႁဵတ်းသီႇလ ဢမ်ႇၶႂ်ႈႁဵတ်းၽႃႇဝၼႃႇ ၸိူဝ်းၼႆႉ ၼႆႉပဵၼ်ၸႂ်မိူၵ်ႈမႂ်ႈ ဢမ်ႇၸိုၼ်ႈၸႂ် ၸႂ်ပႃႇလၼမ်ႇယဝ်ႉ။ ၸႂ်ၵုသူဝ်ႇၼႆႉ ပဵၼ်ႁင်ၼႆ ပဵၼ်ၸႂ်သတ်ႉထႃႇ။ ပဵၼ်ၸႂ်ႁင်ၵေႃႈ ၸႂ်သတ်ႉထႃႇ။ ၸႂ်သတ်ႉထႃႇၼႆႉ လႆႈဝႃႈပဵၼ်ပၼ်ႇတိတႃႉ။ ပဵၼ်ႁင်ၵေႃႈ ၶႂ်ႈလူႇၶႂ်ႈတၢၼ်း ယုမ်ႇယမ်ၽြႃး တြႃး သင်ႇၶႃႇ ၼႆႉ ၸင်ႇဝႃႈ ၸိူဝ်းယေႃးၵီႇႁဝ်းၶဝ် မီးၸႂ်သတ်ႉထႃႇ ယုမ်ႇယမ်တြႃးၼႃႇ ယုမ်ႇယမ်ၽြႃး ယုမ်ႇယမ်တြႃး ယုမ်ႇယမ်သင်ႇၶႃႇ ယုမ်ႇယမ်ၵၢမ်ႇဝၼ်းလင် ၵၢမ်ႇၸၢတ်ႈၼႃႈ ၵၢမ်ႇဢၼ်ႁဵတ်းဝႆႉတေႃႈလဵဝ် ၵၢမ်ႇမႃးႁဵတ်းၵၢၼ်ဝိပသ်သၼႃႇၼႆႉ တေဢွၼ်ႁဝ်းပူၼ်ႉတုၵ်ႉၶၼႆႉ ႁဝ်းယုမ်ႇယမ်ၸႂ်သတ်ႉထႃႇႁဝ်းဢၼ်ၼႆႉၼႆႉ လႆႈဝႃႈပဵၼ်ၸႂ်ပၼ်ႇတိတႃႉ။ ပဵၼ်ၸႂ်ႁင်ၵေႃႈ ၼႆႉပဵၼ်ၸႂ်ပၼ်ႇတိတႃႉ။ ႁဝ်းႁဵတ်းၵေႃႉၸႂ်သတ်ႉထႃႇဢေႃႈ ဢိင်ပိုင်ႈၸႂ်သတ်ႉထႃႇ ဢၼ်ၼႆႉ တေဢွၼ်ႁဝ်းဢွၵ်ႇမူၼ်ႉပူၼ်ႉလွတ်ႈဝႃႈ။ ၽြႃးပဵၼ်ၸဝ်ႈၵေႃႈႁေႃးဝႃႈ သတ်ႉတႃႇယ တရတိ ဢေႃးၵမ်ႇ ပေႃးမီးၸႂ်သတ်ႉထႃႇၼႆ ၸၢင်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈ ဢေႃးၶသီႇမႄႈဝႃႈ။ တေဢွၵ်ႇမူၼ်ႉပူၼ်ႉလွတ်ႈၼႂ်းသင်ႇသႃႇၼႆႉ ပဵၼ်ႁင်ၼႆ ၸႂ်သတ်ႉထႃႇၼႆႉ တေဢွၼ်ဢွၵ်ႇမူၼ်ႉ။ လႄႈၵေႃႈ ပိူဝ်ႈႁဝ်းယုမ်ႇယမ်လႄႈ ၸင်ႇမႃးႁဵတ်းဢဝ် ၼင်ႈတြႃးၼႆႉ ႁူႉၵႃႈမၼ်းၸဵပ်း ၸွင်ႇၸဵပ်းဢႃႈ ဢမ်ႇၸဵပ်းဢႃႈ။ ႁူႉတၵႃႈမၼ်းတုၵ်ႉၶ ၸွင်ႇတုၵ်ႉၶ တုၵ်ႉၶ။ ၵူၺ်းၵႃႈ ဢဝ်ၸႂ်သတ်ႉထႃႇၼႆႉ ႁဵတ်းပဵၼ်ငဝ်ႈမၼ်း သိုဝ်ႈပိုၼ်ႉသိုဝ်ႈတၢင်းမၼ်းၼႆႉ ဢေႃႈ တုၵ်ႉၶၵေႃႈ ယိုၼ်ႉဢဝ်ၵႂႃႇ ႁဝ်းၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈလူင်။ ဢၼ်ၼႆႉၼႆႉ မၼ်းပဵၼ်ဢၼ်ၽိတ်းဢၼ်ၽွႆမၼ်းၵူၺ်း။ ႁဝ်းၼင်ႈႁႂ်ႈၵူၼ်ႈၶိုၼ်ႈၼိတ်ႉမူၺ်ႉၸိူဝ်းၼႆႉၼႆႉ ပေႃးၶတ်းၸႂ်မေႃတူၺ်းမေႃတူၺ်းၵႂႃႇၼႆႉ ႁဝ်းႁဵတ်းၵေႃႉသတ်ႉထႃႇႁေ သတိႁေ ၼေႃႈ ၸႂ်ပၼ်ႇတိတႃႉၼၼ်ႉ ၸႂ်သတိၼႆႉၵေႃႈပႃး။ သတိၼၼ်ႉ တေလႆႈသတိႁင် သတိတီႈတူဝ်တီႈၸႂ်ႁဝ်း ယႃႇပေႁႂ်ႈၸႂ်ႁဝ်းလႆႈၽုင်ႉ ယႃႇပေႁႂ်ႈၸႂ်ႁဝ်းလႆႈၽဵဝ်ႈ မႃးတူၺ်းၶိုၼ်းလူမ်းၶဝ်ႈလူမ်းဢွၵ်ႇ တူၺ်းၶိုၼ်းသၽေႃးတြႃးပဵၼ်လူႉၼႂ်းတူဝ်ႁဝ်း။ သတ်ႉထႃႇ သတိ ဝီႇရိယၼႆႉ ၸႂ်ၵႆႉ ႁဝ်းလူဝ်ႇၵႆႉႁင်ၼႆႉ ၵႆႉႁဵတ်းၵၢၼ်တြႃးၼႆႉ ၵႆႉႁဵတ်းၵၢၼ်ႁင်ၵေႃႈ ၵႆႉႁဵတ်းၵၢၼ်တြႃး။ ပေႃးပိူၼ်ႈတွႆႇတွင်း တွႆႇၸီႉၸီႉ တိင်ႉဝိင်းဝိင်းၼႆႉ လူဝ်ႇၵႆႉၶိုၼ်ႈမႃး ႁၢမ်ႈလႅတ်းဢိတ်းၼိုင်ႈဢႃႈ ၼေႃႈ။ ယႃႇပေႁဵတ်းၵူၼ်းၵိူတ်ႇလိူၼ်လွင်ႈ။ ၵူၼ်းၵိူတ်ႇလိူၼ်လွင်ႈၼႆႉ မၼ်းမႃးထိူင်းဝႃႈ။ ၵူၼ်းၵိူတ်ႇလိူၼ်မႂ်ႇၼႆႉ ၸဵဝ်းၽႅဝ်ၸဝ်ႈဢၼ်ၼႆႉၼႃႇ။ ဢၼ်ၸဝ်ႈၶႂ်ႈႁႂ်ႈပဵၼ်ၼႆႉ ၶႂ်ႈႁႂ်ႈပဵၼ် ၵိူတ်ႇလိူၼ်မႂ်ႇမူတ်းမူတ်းဢၼ်ၼႆႉၼႃႇ။ ႁႂ်ႈပဵၼ်ၵိူတ်ႇလိူၼ်မႂ်ႇ မၼ်းၸင်ႇၸဵဝ်းဝီႇရိယၼႃႇ။ ၶတ်းၸႂ်ၼႆႉ ဝီႇရိယႁဝ်းၵေႃႈ လူဝ်ႇလႆႈတွၼ်းၵႄႈပိူၼ်ႈ။ ပိူၼ်ႈဝႆႉ 1 မူင်း ႁဝ်းၶႂ်ႈၼင်ႈ 1 မူင်းလိူဝ်ၵေႃႈၼင်ႈ။ လူဝ်ႇလႆႈၵႆႉသေႇသေႇ ႁဝ်းဢမ်ႇၼင်ႈၵေႃႈပႆ ဢမ်ႇပႆၵေႃႈၸုၵ်း ဢမ်ႇၸုၵ်းၵေႃႈၼွၼ်း ဢမ်ႇၼွၼ်းၵေႃႈၼင်ႈၼႆ ႁဝ်းလူဝ်ႇဝီႇရိယသေႇသေႇ ၼႆႉပဵၼ်ၸႂ်ပၼ်ႇတိတႃႉယဝ်ႉၼေႃႈ။ သတ်ႉထႃႇ သတိ ဝီႇရိယ သမႃႇထိ ၸႂ်ၼိမ်ၼႆၵေႃႈ တေလႆႈၼိမ်ၼႂ်းတူဝ် တေဢမ်ႇလႆႈၵႂႃႇၼိမ်ၵႃႈၼွၵ်ႈ။ ဢၼ်ၵႂႃႇၼိမ်ၵႃႈၼွၵ်ႈၼၼ်ႉ ၵမ်ႈၼမ်ပဵၼ်ၸႂ်ပရၼမ်ႇၵူၺ်း။ ၵႂႃႇၼိမ်ယူႇတီႈပၢႆမဵတ်ႉၼၼ်ႉၼႆႉ ၼႆႉပဵၼ်ၸႂ်ပရၼမ်ႇဢႃႈ။ ပဵၼ်ၸႂ်ႁင်ၵေႃႈ ၵမ်ႈၽွင်ႈၼိမ်တင်းၶိုၼ်း ၸႂ်ၶဝ်ၼၼ်ႉ ၵႂႃႇၼိမ်တီႈၼွၵ်ႈ ၵႂႃႇၼိမ်ၵႃႈလႂ် ၵႂႃႇၼိမ်တီႈၶႅပ်းႁၢႆႉ ၼၼ်ႉပဵၼ်ပရၼမ်ႇဢၼ်ၼၼ်ႉ ၼေႃႈ။ ၼႆႁဝ်းလူဝ်ႇၼိမ်ၵႃႈလႂ် လူဝ်ႇၼိမ်တီႈလူမ်းၶဝ်ႈလူမ်းဢွၵ်ႇ ႁဝ်းလူဝ်ႇၼိမ်ၼႂ်းတူဝ်ႁဝ်း ပဵၼ်လူႉၼႂ်းတူဝ်ႁဝ်းၼႆႉ ဢၼ်ၼၼ်ႉ ၸင်ႇႁွင်ႉဝႃႈ သမႃႇထိၼႆႉ ၼႆႉပဵၼ်ပၼ်ႇတိတႃႉ ဢၼ်ၼိမ်ၼႂ်းတူဝ်ၼႆႉ ပဵၼ်ၸႂ်ၼိမ်မၼ်ႈမႅၼ်ႈၼႆၼေႃႈ။ ပိင်ႇၺႃႇၼႆႉ ဢၼ်ႁဝ်းႁူႉႁၼ် သၽေႃးဢၼိၵ်ႉၸ တုၵ်ႉၶ ဢၼတ်ႉတ ႁၼ်ပဵၼ်လူႉ သၢၼ်းၽိၼ်းၽိၼ်းၽွၼ်းၽွၼ်း။ မိူဝ်ႈႁဝ်းတေၼွၼ်း ႁဝ်းၼင်ႈၵွင်ႈယွင်ႈဢေႃႈၵမ်းၼိုင်ႈ ဝႃႈ ၼဵတ်ႈမႃးသၢၼ်ႈမႃးယဝ်ႉၼႆ ႁဝ်းၵေႃႈၽႄပွႆႇတူဝ်ႁဝ်းဢေႃႈၼွၼ်းၼႆ ဢဝ်ၸႂ်ႁဝ်းႁူႉၸွမ်းဢၼ်သၢၼ်းၽိၼ်းၽိၼ်းၽွၼ်းၽွၼ်းၼႆ လူႉလူႉလႅဝ်လႅဝ်။ ဢေႃႈ ၼႆႉပဵၼ်သၽေႃးပဵၼ်လူႉယဝ်ႉၼႆ ဢၼ်ႁဝ်းႁၼ် ဢၼ်လူႉလူႉလႅဝ်လႅဝ်ယူႇ သၽေႃးမၼ်းၼႆႉၼႆ ဢၼ်ၼႆႉႁွင်ႉဝႃႈႁင်ၼႆ ႁွင်ႉဝႃႈၸႂ်ပၼ်ႇတိတႃႉ။ ႁွင်ႉဝႃႈၸႂ်ႁင်ၵေႃႈ ပိင်ႇၺႃႇပၼ်ႇတိတႃႉ။ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ ပၼ်ႇတိတႃႇၼိၸ သေႇဝၼမ်ႇ ႁဝ်းလူဝ်ႇႁဵတ်းၵေႃႉ ၽူႈမီးပိင်ႇၺႃႇ ဢၼ်ဝႃႈၼၼ်ႉ သႅၼ်ပိူင်မီးတီႈၸႂ်ဝႃႈၼႆ။ သႅၼ်ပိူင်မီးတီႈလႂ်။ သႅၼ်ပိူင်မီးတီႈၸႂ်ၼႆႉ ၸိူဝ်းသူၵေႃႈ ႁဝ်းဝႃႈ ႁဝ်းမႃးပဵၼ်ယေႃးၵီႇ ဢၼ်ဝႃႈၼၼ်ႉၼႆႉ ႁဝ်းလူဝ်ႇႁႂ်ႈပဵၼ်ၸႂ်ပၼ်ႇတိတႃႉ။ တေလႆႈပဵၼ်ၸႂ်ႁင် ႁဝ်းလူဝ်ႇလႆႈပဵၼ်ၸႂ်ပၼ်ႇတိတႃႉ။ ပေႃးႁဝ်းဢမ်ႇပဵၼ်ၸႂ်ပၼ်ႇတိတႃႉၼႆလႄႈ ၸႂ်ႁဝ်းတႄႉၼင်ႈႁေ ၶႂ်ႈဝူၼ်ႉႁင်ၵေႃႈဝူၼ်ႉႁေ ၵမ်းၵေႃႈဝတ်ႉၵႃႇရႃႇဢူဝ်ႇၶေႇႁေ ပိူၼ်ႈႁဝ်းယူႇၵႃႈၼွၵ်ႈ ႁဝ်းႁေတူၺ်းၼႆလႄႈ ဢေႃႈ ဝေႇယႃႇဝိၸ်ႉၸႃႉၶဝ်လႄႈ ပိူၼ်ႈၼၼ်ႉတူၺ်း ဢေႃႈ ယေႃးၵီႇၵေႃႉၼၼ်ႉ တူၺ်းလူး ၼင်ႈၼိမ်ဝႃႈၼိမ် ၼင်ႈႁိုင်ဝႃႈႁိုင် ၶႅမ်ႉဝႃႈၶႅမ်ႉ တူၺ်းလူး ၶႅမ်ႉၼႃႇ ႁႂ်ႈဢမ်ႇႁူႉၸႂ်မႃး ၺႃးတီႈၸႂ် ၵႂႃႇလႄႇၵႂႃႇလဝ်း ၵႂႃႇႁွင်ႉၵႃႇရႃႇဢူဝ်ႇၵေႇ ၵႂႃႇႁႃယွၼ်းလီယွၼ်းၶွတ်ႇ ဢူဝ်ႈ ၸိူဝ်းၼၼ်ႉ ပဵၼ်ၸႂ်ဢၵုသူဝ်ႇဢေႃႈ။ ႁဝ်းၼင်ႈတႄႉၼင်ႈ ဢူဝ်ႈ ၸႂ်ႁဝ်းၼႆႉ သမ်ႉပဵၼ်ၸႂ်ပရၼမ်ႇလူင်ပႅတ်ႈဝႆႉ သမ်ႉပဵၼ်ဢၵုသူဝ်ႇ သိုပ်ႇသွၼ်ႉၵၼ်ဝႆႉ။ ဢၼ်ပိူၼ်ႈယူႇၼွၵ်ႈႁေ ပိူၼ်ႈသမ်ႉတူၺ်းႁဝ်းတႄႉ ပိူၼ်ႈသမ်ႉလႆႈၵုသူဝ်ႇဢၼ်ၼႆႉ ပိူၼ်ႈသမ်ႉလႆႈႁင် ၵမ်းၼႆႉ ႁဝ်းသမ်ႉမႃးၼင်ႈတြႃး ၵုမ်ႇပဵၼ်ၸႂ်မိူၵ်ႈဢွၵ်ႇမႃး သမ်ႉဢမ်ႇမီးသတိႁေ မေႃတႅပ်းၸွမ်း သမ်ႉပဵၼ်ဢၵုသူဝ်ႇဝႃႈၵမ်းၼႆႉ ၼေႃႈ။ ယႃႇပေႁႂ်ႈမၼ်းပဵၼ်ၼၼ်။ ဢေႃႈ ၸႂ်ႁဝ်းၵႂႃႇဝူၼ်ႉ လွင်ႈဢၵုသူဝ်ႇၼႆႉၵေႃႈ သင်ႁဝ်းမီးၶိုၼ်းသတိ ႁူႉၸွမ်းၽၢႆႇလင်မၼ်းၼႆႉ ၼၼ်ႉၶိုၼ်းပဵၼ်ၵုသူဝ်ႇႁႅင်းယႂ်ႇသေၼၼ်ႉဢေႃႈဝႃႈ။ ၵွပ်ႈပိူဝ်ႈၸိူင်ႉၼႆၼေႃႈ တႄႇဝႃႈ ႁဝ်းလူဝ်ႇမီးသတိတြႃးၼႆႉ ၶိုၼ်းတီႉၸွမ်းၸႂ်ႁဝ်း လုတ်ႈၵႂႃႇ ၵႂႃႇပဵၼ်ဢၵုသူဝ်ႇ ၶိုၼ်းႁူႉဝႃႈ ဢၼ်ႁဝ်းႁူႉၼၼ်ႉ ပဵၼ်ၸႂ်ႁင်ၼႆ ပဵၼ်ၸႂ်မၵ်ႉဝႃႈၼႆၼေႃႈ။ ဝိပသ်သၼႃႇမၵ်ႉၼႆႉ ၶိုၼ်းႁူႉၸွမ်းၼႆ ဢၼ်ၼၼ်ႉၼႆႉ မၼ်းၵႄႈပႅတ်ႈမူတ်းဢႃႈ။ ဢၼ်ႁဝ်းပဵၼ်ဢၵုသူဝ်ႇ ၵႂႃႇပဵၼ်ၸႂ်ဢၵုသူဝ်ႇၼၼ်ႉၵေႃႈ မၼ်းၵႂႃႇပဵၼ်ဝူတ်ႈပဵၼ်ၵၢမ်ႇသင် ႁဝ်းလူဝ်ႇမီးၸႂ် ဢေႃႈ ၸႂ်ၵဝ်လဵဝ်ၼႆႉ ၸႂ်ၵဝ်ၵႂႃႇႁွင်ႉၵႃႇရႃႇဢူဝ်ႇၶေႇၼႆ ၶိုၼ်းႁူႉၸွမ်းၼႆ ၶိုၼ်းမႃးဢဝ်ၸပ်းၶိုၼ်း လူမ်းၶဝ်ႈလူမ်းဢွၵ်ႇဝႃႈၸိုင် ၼႆႉႁဝ်းမီး ဢဝ်ပၼ်ႇတိတၼႆႉ ၶိုၼ်းမႃးၵႄႈပႅတ်ႈမူတ်းမူတ်းဢေႃႈၼႆ ၼႆႉပဵၼ်ယႃႈၵႄႈလႅတ်းဝႃႈၼႆ။ ယႃႈၵေႃႈ ယႃႈၵႄႈလႅတ်းၸႂ်ႁဝ်းၼႆႉ ႁဝ်းလူဝ်ႇမီးသတိ ႁူႉၸွမ်းဢၼ်ႁဝ်းပဵၼ်ၵႂႃႇၸိူဝ်းၼၼ်ႉၼႆ ႁူႉၸွမ်းဢၼ်လူႉဢၼ်လႅဝ်မၼ်းၼၼ်ႉၼႆ ၼႆႉပဵၼ်ယႃႈၵႄႈလႅတ်းဢၼ်ၶႅမ်ႉသေပိူၼ်ႈၼႆ။ ၸင်ႇဝႃႈ ဢၼ်ၽြႃးပဵၼ်ၸဝ်ႈႁေႃးမႃးဝႃႈ ပၼ်ႇတိတႃႇၼိၸ်ႉၸသေႇဝၼႃႇ တေလႆႈႁဵတ်းၵေႃႉၽူႈမီးပိၺ်ႇၺႃႇ ဢၼ်ပဵၼ်ပၼ်ႇတိတၼၼ်ႉၼႆ။ ၸိူဝ်းသူၵေႃႈဝႃႈ ၸဝ်ႈၶႂ်ႈပၼ်သတိယေႃးၵီႇႁဝ်းၶဝ် ယႃႇပေၵဵပ်းပိၺ်ႇၺႃႇၽိတ်း ယႃႇပေၵဵပ်းပၼ်ႇတိတၽိတ်းၼႆၼႃႇ။ ၵူဝ်မၼ်းလႆႈပၵ်းၶိတ်းဢၼ်ၼၼ်ႉၼႃႇ။ ယႃႇပေႁႂ်ႈမၼ်းပဵၼ်ၼၼ်ၼႃႇ။ ႁဵတ်းၵေႃႉပၼ်ႇတိတ တီႈၸႂ်ႁဝ်းၼႆႉၼႃႇ ႁႂ်ႈလႆႈပဵၼ်ပုၵ်ႉၵူဝ်ႇဢၼ်ဢိင်ပိုင်ႈပၼ်ႇတိတႁေ ၸဵဝ်းႁွတ်ႈထိုင်မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇတီႈၵတ်းယဵၼ် တီႈဢၼ်ဢမ်ႇမီးၽေးၶဵၼ်ၼၼ်ႉ ၼင်ႇၸႂ်ယိူင်းဢၢၼ်း ယႃႇႁၢင်ႉယႃႇႁတ်း ယႃႇၵတ်းယႃႇၵၢင်ႉ ၵူႈၵူၼ်းၵူႈၼၢင်း သေၵမ်းလႄႈတႃႉၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈတၢၼ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝလီႇ ဢၼၼ်ႇတသၸ်ႉၸဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵၼ်ပဵင်းပၼ်သဵင်ႈသဵင်ႈ သေၵမ်းလႄႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈတၢၼ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝလီႇ ဢၼၼ်ႇတသၸ်ႉၸဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵၼ်ပဵင်းပၼ်သဵင်ႈသဵင်ႈ သေၵမ်းလႄႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈတၢၼ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝလီႇ ဢၼၼ်ႇတသၸ်ႉၸဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵၼ်ပဵင်းပၼ်သဵင်ႈသဵင်ႈ သေၵမ်းလႄႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းၶူင်တူၵ်းၽႆး ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽၼ်းဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတၢင်းႁွတ်ႈ ပျေႃႇၶျၢမ်းသႃႇ ဢမတ ၼိပ်ႉပႃႇၼ တီႈၵတ်းယဵၼ် သေၵမ်းလႄႈၶႃႈၼေႃႈ။ သႃႇထု သႃႇထု သႃႇထု။ ဝႃႈ ယၢတ်ႇၼမ်ႉ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈၼၼ်ႉၼႃႇ။